လွင်ႈၵၢၼ်မိူင်း မိူင်းႁဝ်းဢေႃႈ လႄႈတင်း ၵူၼ်းတႆးႁဝ်း ဢၼ်ဢဝ်ၸႂ်သႂ်ႇ လွင်ႈဝၢၼ်ႈလွင်ႈမိူင်း လွင်ႈပဵၼ်ယူႇၶွင်ၵူၼ်းၼၼ်ႉ ၵူၼ်းမိူင်း ၵူၼ်းမိူင်း လွင်ႈၽိုၼ်ႉထီႇ ၵူႈၸိူဝ်ႉၵူႈမဵဝ်းၼႆႉ ႁဝ်းၵေႃႈဢမ်ႇပေႃးဢဝ်ၸႂ်သႂ်ႇ ၵွပ်ႈပိူဝ်ႈဝႃႈ ႁဝ်းဢမ်ႇပေႃးႁူႉၵႃႈၶၼ်ၶွင်မၼ်းၼၼ်ႉၼႃႇၼႃႇ၊ ႁဝ်းဢမ်ႇပေႃးႁူႉၵႃႈၶၼ်ၶွင်မၼ်း ဝႃႈၽႅၼ်ႇလိၼ်ႁဝ်းၼႆႉ တီႈယူႇတီႈသဝ်းႁဝ်းၼႆႉ ပူႇမွၼ်ႇၼၢႆးယႃႈႁဝ်း ႁဵတ်းဝႆႉပၼ်မႃးၼႆႉ ႁႃဝႆႉပၼ်မႃးၼႆႉ မၼ်းလမ်ႇလွင်ႈၵႃႈႁိုဝ်၊ မၼ်းမီးၵႃႈၶၼ်မွၵ်ႈၵႃႈႁိုဝ် ၼႆ ႁဝ်းဢမ်ႇပေႃးဢဝ်ၸႂ်သႂ်ႇၵၼ် ႁဝ်းဢမ်ႇပေႃးဝႆႉလမ်ႇလွင်ႈၵႃႈႁိုဝ်ၼႆ ၵွပ်ႈပိူဝ်ႈဝႃႈ မၼ်းမိူၼ်ၸိူင်ႉလႃႇ ၵွပ်ႈပိူဝ်ႈႁဝ်းဢမ်ႇလႆႈၽိုၵ်းလႆႈၽူၼ်မႃးၼႆႉၼႃႇ လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်းၼႆႉ ႁဝ်းဢမ်ႇလႆႈႁဵၼ်း လႆႈသွၼ် လႆႈသိုပ်ႇၵၼ်မႃး တႄႇမိူဝ်ႈပၢၼ်လႂ်လႂ်ၼႆႉၼႃႇ။ မၼ်းဢမ်ႇၸႂ်ႈဝႃႈ ဢဝ်မွၵ်ႈၵႃႈမိူဝ်ႈ 1947 ၼႆႉမႃးဝႆႉ၊ မၼ်းတႄႇမိူဝ်ႈပၢၼ်ၼၼ်ႉ တၢင်းပုၼ်ႉၼႃႇ တႄႇမိူဝ်ႈပၢၼ်ၸဝ်ႈၾႃႉၸဝ်ႈၽႅၼ်ႇလိၼ်ၶဝ် ဢုပ်ႉပဵၼ်ၸဝ်ႈၾႃႉပဵၼ်မိူင်း ပဵၼ်မိူင်းဢႃႈ ၸိူဝ်းၼၼ်ႉၵေႃႈ မၼ်းဢမ်ႇပေႃးဢဝ်ၸႂ်သႂ်ႇၵႃႈႁိုဝ် လွင်ႈတႃႇတေႁေႃးပၼ်ၵူၼ်းၼၼ်ႉၵူၼ်းမိူင်းလၢတ်ႈ လွင်ႈတႃႇတေသွၼ်ၵၼ် ႁႂ်ႈပေႃးႁူႉၸၵ်းဝႃႈ ၶုၼ်းၶႃႈၶွင်ၽႅၼ်ႇလိၼ်ၼႆႉ ႁဝ်းၼႆႉ လူဝ်ႇလႆႈၵုမ်းထိင်းၸိူင်ႉႁိုဝ် လူဝ်ႇလႆႈဢုပ်ႉပိူင်ႇၸိူင်ႉႁိုဝ် ႁႂ်ႈပေႃးပဵၼ်ဢၼ်ၼိုင်ႈလဵဝ်ၵၼ် ၼႂ်းမိူင်းတႆးတင်းသဵင်ႈၼႆႉၼႆႉ ႁဝ်းဢမ်ႇပေႃးႁူႉၵႃႈၶၼ်မၼ်းၼႃႇ။ မၼ်းမိူၼ်ၸိူင်ႉၼင်ႇ ပိူၼ်ႈဝႃႈလႃႇ ၵူၼ်းယွင်ႇၵဵပ်းလႆႈၶမ်းၼၼ်ႉၼႃႇ ၶႂ်ႈမိူၼ်ၸိူင်ႉၼၼ်ၼႃႇ။ ႁဝ်းမီးၽႅၼ်ႇလိၼ် ၼမ်ႉလိၼ်ႁိၼ်ၽႃလူင် ၶႅမ်ႉၶႅမ်ႉၵႄႈၵႄႈ မီးၶိူဝ်းၵူၼ်းဢၼ်ၵိုၵ်း ၵမ်ႇၽႃႇမႃး တင်းႁိုင်ႁိုင် ႁဵတ်းမွၵ်ႈၵႃႈၼႆႉ ပိူၼ်ႈမႃးထိုင်ၵၢပ်ႈပၢၼ်ႁဝ်း ၶၢဝ်းတၢင်း 100 ပီမႃးၼႆႉ ဝႃႈႁႂ်ႈၸဝ်ႈသိူဝ်ႁၢၼ်ၾႃႉၶဝ် ၸဝ်ႈသိူဝ်ႁၢၼ်ၾႃႉၶဝ် ယဝ်ႉၵႂႃႇၼႆႉၵေႃႈ ႁၢင်ႈဢမ်ႇပေႃးဢဝ်ၸႂ်သႂ်ႇ ဢမ်ႇပေႃးႁူႉလွင်ႈ ဢမ်ႇပေႃးႁၼ်လွင်ႈတၢင်းလမ်ႇလွင်ႈမၼ်းၵႃႈႁိုဝ်ၼႆ မီးၵူၼ်းဢၼ်ပွင်ႇၸႂ်မၼ်းယူႇ ၶႂ်ႈႁဵတ်းယူႇ ၶႂ်ႈႁၵ်ႉယူႇ ၶႂ်ႈလႆႈယူႇၼႆ ၵေႃႈမၼ်းမီးဢေႇၼႃႇၼႃႇ မၼ်းမီးဢေႇၼႃႇ မၼ်းမီးဢေႇၼႃႇ ၵွပ်ႈပိူဝ်ႈႁဝ်းဢမ်ႇလႆႈၽိုၵ်းမႃး ႁဝ်းဢမ်ႇလႆႈသွၼ်မႃး ႁဝ်းဢမ်ႇလႆႈသိုပ်ႇၵၼ်မႃး ပဵၼ်ၸုပ်ႈပဵၼ်ၸုပ်ႈၸိူင်ႉၼၼ်ၼႆၵေႃႈ မၼ်းၵေႃႈပဵၼ်ဢဝ်ၸိူင်ႉၼၼ်ၼႃႇ မိူဝ်ႈလဵဝ်ၼႆႉၼႃႇ။ မၼ်းၵေႃႈဢမ်ႇႁူႉၵႃႈၶၼ်လမ်ႇလွင်ႈမၼ်းၼႆ ဢွၼ်ၵၼ်ႁဵတ်းၼၼ်ဝႆႉၼႆ ၵွပ်ႈပိူဝ်ႈၼၼ် လွင်ႈၵၢၼ်ဝၢၼ်ႈၵၢၼ်မိူင်းလႄႈ မိူဝ်ႈၼႆႉႁဝ်းတေဢဝ်လွင်ႈ မိူင်းၼွၵ်ႈမိူင်းၼႃး မႃးဢုပ်ႇၵၼ်ဢိတ်းၵႂႃႇၼေႃႈ။ ၵဵဝ်ႇၵပ်းလွင်ႈလုမ်ႈၾႃႉလုမ်ႈၵမ်ႇၽႃႇၼႆႉ မိူဝ်ႈလဵဝ်ၼႆႉ ၵၢၼ်မိူင်းၵၢၼ် ၵဵဝ်ႇၵပ်းလွင်ႈၶွၼ်ႇ ၽႃးသီ ၼႂ်းဢမေႇရိၵၢၼ်ႇၶဝ် တေႃႇၼႄႇထရမ်ႉၶဝ် ၵဵပ်းၶွၼ်ႇ မိူင်းပိူၼ်ႈ ဢၼ်တႃႇတေဢဝ်ၶူဝ်းၶၢႆၶဝ်ႈၵႂႃႇၼႂ်းမိူင်းၶဝ်ၼၼ်ႉၼႆႉ ၶဝ်ၵဵပ်းၶွၼ်ႇမၼ်းႁၢဝ်ႈႁႅင်း ၼႆႉပဵၼ်ဝၢင်းမိူင်းၼႆႉတႄႉ မိူဝ်ႈလဵဝ်တႄႉ ပေႃးၵူၼ်းဢၼ်သူၼ်ၸႂ်ပႃးၸႂ်ထွမ်ႇ ၵဵဝ်ႇၵပ်းလွင်ႈပၢႆးမၢၵ်ႈမီးၶွင်ၵမ်ႇၽႃႇတႄႉ သုၵ်ႉသၢၵ်ႉမူတ်းဢႃႈ မိူဝ်ႈလဵဝ်ၼႆႉၼႃႇ။ မၼ်းၸင်ႇတေႃႇၼႄႇထရမ်ႉ ၶိုၼ်ႈၽႃးသီၼႆႉ ၶိုၼ်ႈၶွၼ်ႇၼႆႉၼႃႇ။ မၼ်းၸင်ႇမိူင်းဢေးသျႃးႁဝ်းၼႆႉၵေႃႈ ၶႄႇၼႆႉၵေႃႈ ၺႃးၼမ်လိူဝ်ပိူၼ်ႈဢႃႈ။ ၶႄႇၶဝ် မိူင်းဢႃႇသီႇယၼ်ႇၼႆႉၵေႃႈ ၺႃးၵူႈမိူင်းဢႃႈ လၢတ်ႈငၢႆႈငၢႆႈၼႃႇ ၺႃးၵူႈမိူင်းဢႃႈ။ မိူင်းဢၼ်တီႈပိူၼ်ႈသူင်ႇၶူဝ်းၶၢႆၶဝ်ႈၵႂႃႇၼႂ်းမိူင်းၶဝ်ႁေလႄႈ ပိူၼ်ႈႁွင်ႉ ၶဝ်ၶၢတ်ႇတုၼ်းၵၢၼ်ၶႃႉၼႆၼၼ်ႉၼႃႇ။ မိူၼ်ၸိူင်ႉဝႃႈ ဢၼ်ႁဝ်းသူင်ႇၵႂႃႇ ႁဝ်းလႆႈငိုၼ်းမႃးၼၼ်ႉ လႆႈၼမ်လိူဝ် ဢၼ်ႁဝ်းၵႂႃႇသိုဝ်ႉၶွင်ၶဝ် ၶဝ်မႃးၸႂ်ႉၼၼ်ႉ ႁဝ်းသမ်ႉသိုဝ်ႉမႃးဢေႇ ႁဝ်းသမ်ႉၵႂႃႇၶၢႆ ႁဝ်းသမ်ႉလႆႈဢၼ်လိူဝ်မႃးၼမ်ၼႆၼၼ်ႉၼႃႇ။ ဢၼ်ၼၼ်ႉ ဢၼ်လိူဝ်ၼၼ်ႉၼႃႇ မၼ်းၵေႃႈတေၶိုၼ်းမႃးၵဵပ်းၶွၼ်ႇမၼ်းၶိုၼ်းၼၼ်ႉၼႃႇ ၵဵပ်းၵၼ်တႄႉၵၼ်ဝႃႈၼၼ်ႉၼႃႇၼႆ။ မိူၼ်ၸိူင်ႉၼင်ႇမိူင်းၶႄႇၼႆႉ ပဝ်ႉမၢႆမၼ်းၼေႃႈ ၶဝ်မုင်ႈထိုင်မိူင်းၶႄႇ ၶဝ်ၶႂ်ႈတဵၵ်းမိူင်းၶႄႇၼၼ်ႉၼႃႇ။ ၶႄႇၼႆႉ မၼ်းတေယႂ်ႇၶိုၼ်ႈလႄႈ ပေႃးဢမ်ႇႁဵတ်းၼၼ်ၼႆ တိူဝ်ႉၶိုၵ်ႉမူတ်း ၼႂ်းလုမ်ႈၾႃႉၼႆႉၼႃႇ။ တိူဝ်ႉၶိုၵ်ႉမူတ်း မၼ်းတိူဝ်ႉၶိုၵ်ႉမူတ်းၼႆ မိူၼ်ၸိူင်ႉၼင်ႇမိူင်းႁိမ်းႁွမ်းသေၼၼ်ႉၼႆ ဢၼ်မၼ်းၶိုၼ်ႈၶွၼ်ႇၼႆႉ မၼ်းၶိုၼ်ႈၶွၼ်ႇၼႆႉ မီးမိူင်းလၢႆလၢႆၼႆ ႁိမ်းႁွမ်းသေၼႆႉ ၶိုၼ်ႈလၢႆပိူဝ်ႇသႅၼ်ႉၼႃႇ ၼႆ မိူၼ်ၸိူင်ႉ ၵမ်ႇပူးၶျႃးၼႆႉၵေႃႈ 49% ၼႃႇ၊ လၢဝ်းၼႆႉၵေႃႈ 48% ၼႃႇ၊ မၢၼ်ႈၼႆႉၵေႃႈ 44% ၼႃႇ၊ သရီလင်ႇၵႃႇၼႆႉၵေႃႈ 44%၊ ဝႅတ်ႉၼၢမ်းၵေႃႈ 45၊ ထႆး 37 ၼႆႉၼႃႇ၊ ဢိၼ်ႇတူဝ်ႇၼီးသျႃးၼႆႉ 32 ၼႆႉၼႃႇ၊ သိင်ႇၵႃႇပူဝ်ႇၼႆႉ 10 ၼႆႉၼႃႇ၊ ဢေႇလႄႈ ပိူၼ်ႈမူတ်းဢႃႇ 10 ၼႆႉၼႃႇ။ တေႃႇသိင်ႇၵႃႇပူဝ်ႇၼႆႉ ၶဝ်ၵဵပ်း 10% ၼႆႉ မၼ်းပေႃးမေႃးမႄးၼႃႇဝႆႉၼႆႉ မၼ်းပေႃးဝႃႈၼႃႇဝႆႉ။ မိူဝ်ႈဝႃးမိူဝ်ႈသိုဝ်ႈၼႆႉ ဢွၵ်ႇမႃးဝႃႈ ဢၼ်ၼႆႉ မၼ်းပဵၼ်ထမ်း မၼ်းပဵၼ်လွင်ႈတြႃး ပဵၼ် မိူၼ်ၸိူင်ႉဝႃႈ တေႃႇၼႄႇထရမ်ႉ မႃးၵဵပ်းႁႂ်ႈၼႆၼႆႉ မၼ်းႁဵတ်းႁႂ်ႈၵၢၼ်ၵၢတ်ႇၼႂ်းလုမ်ႈၾႃႉ ဢၼ်ၵႃႉၶၢႆၵၼ်ယူႇၼႆႉ မၼ်းမႃးယႃႉပိူင်မၼ်း ယဝ်ႉၵေႃႈ လၢႆမဵဝ်းၼႃႇ မၼ်းဝႃႈၼႃႇ။ မၼ်းဝႃႈ ပေႃးၼၼ် ၶဝ်လႆႈၸၢင်ႈသုမ်းၼႃႇ ၵွပ်ႈပိူဝ်ႈဝႃႈ ၵၢၼ်ၵႃႉၶၢႆၼႂ်းလူၵ်ႈ ၼႂ်းလုမ်ႈၾႃႉၼႆႉ ပဵၼ်သိင်ႇၵႃႇပူဝ်ႇၼႆႉ ၶဝ်ပဵၼ်ၵူၼ်းၸႂ်ႉဢွၵ်းဢေႃ ၵႃႉၵႂႃႇၵႃႉမႃး မဵဝ်းၼၼ်ႉၼႃႇၼႃႇ။ ၵဵပ်းၶွင် လွင်ႈၼမ်ႉမၼ်းတႄႉၼႆႉ လွင်ႈၼမ်ႉမၼ်းတႄႉၼႆႉ မၼ်းတေပႆၵၢတ်ႇလူင်မၼ်းယူႇတီႈၶဝ်ၼၼ်ႉၼႃႇ ၵၢတ်ႇသိင်ႇၵႃႇပူဝ်ႇၼႆႉ။ လွင်ႈႁိူဝ်းတေၵႂႃႇတၢင်းမိူဝ်းတၢင်းၵႂႃႇ သူင်ႇၶူဝ်းမိူင်းၼွၵ်ႈမိူင်းၼႃး ၵႂႃႇမိူင်းယူးရူပ်ႉ ၵႂႃႇမိူင်းဢမေႇရိၵႃးၼႆႉၵေႃႈ မၼ်းတေၽၢၼ်ႇတၢင်းၶဝ်ႁႃႉ ၶဝ်တေပဵၼ်ပေႃႈ ၵူၼ်းၵဵပ်းၶွၼ်ႇမၼ်းႁႃႉ ၵဵပ်းၵႃႈမၼ်းႁႃႉ ၶဝ်ပဵၼ်ပေႃႈလဵင်ႉလူင်ႁႃႉ ၼႆၸိူင်ႉၼႆ။ ပေႃးၶဝ်ၵဵပ်းၶွၼ်ႇၸိူင်ႉၼႆၶိုၼ်ႈမႃးၼႆၵေႃႈ မၼ်းၵေႃႈတိူဝ်ႉၶိုၵ်ႉၼၼ်ႉၼႃႇၼႃႇ။ ၶဝ်မိူင်းသိင်ႇၵႃႇပူဝ်ႇၼႆႉ မၼ်းလဵၵ်ႉလဵၵ်ႉႁေလႄႈ မၼ်းၸႂ်ႈဝႃႈ ႁဵတ်းႁႆႈႁဵတ်းၼႃး ႁဵတ်းသူၼ်ႁဵတ်းၸိူင်ႉၼႆ မၼ်းမီးလႄႈ မၼ်းၵမ်ႈၼမ်လၢႆလၢႆ မၼ်းၵေႃႈတေႁဵတ်းလွင်ႈၵႃႉလွင်ႈၶၢႆၼႆၵူၺ်းၼႃႇၼႃႇ။ ႁဵတ်းၼၼ်ၼႃႇ။ ၼင်ႇသိင်ႇၶပူဝ်ႇၶဝ် သိပ်း ၽီႇလိပ်ႉပိၼ်း 17 ၼႆႉၼႃႇ ၽီႇလိပ်ႉပိၼ်းၼႆႉ ၶဝ်ၸမ်ၵၼ်ဢိတ်းၼႃႇ ဢမေႇရိၵၢၼ်ႇ ပရူႉၼၢႆးၼႆႉၵေႃႈ ႁိုဝ် 24 ၼႆႉၼႃႇ ဢိၼ်ႇတိယႃႇၵေႃႈ 26 ၼႆႉၼႃႇ မႃႇလေးသျႃးၵေႃႈ 24 ထႆႇဝၢၼ်ႇၵေႃႈ 32 ၵျႃႇပၢၼ်ႇၵေႃႈ 24 ၼႆႉၼႃႇ။ ၵွပ်ႈပိူဝ်ႈၼၼ် ဢၼ်ပဵၼ်မိူင်းၸမ်ၸႂ်မၼ်းၵေႃႈယဝ်ႉ တႆးၵေႃႉမၼ်းၵေႃႈယဝ်ႉ ၸႂ်ႈတႆးၵေႃႉမၼ်းၵေႃႈယဝ်ႉ မၼ်းၶိုၼ်ႈမူတ်း ၼႆႉၼႃႇၼႃႇ မၼ်းၶိုၼ်ႈမူတ်းၼၼ်ႉၼႃႇ။ မိူၼ်ၼင်ႇၶႄႇၼႆႉ ဢၼ်ၶိုၼ်ႈၵျၢမ်းၼႃႇၼႃႇ ၶႄႇၼႆႉ မိူဝ်ႈၸၢင်ႈ 10 ၼႆႉၼေႃႈ ၶိုၼ်ႈ 10 ၶိုၼ်ႈထႅင်ႈ 10 ပဵၼ် 20 ၼႆႉၼႃႇ။ လုၵ်ႉတီႈ 20 ၼႆႉ ၶိုၼ်ႈမႃး 34 ၼႆႉၼႃႇ။ 34 ၼႆႉ ၽိူဝ်ႇၶိုၼ်ႈမႃး 34 ၼႆႉ ၶႄႇၼႆႉၵေႃႈ ဢမ်ႇယွမ်းၼႃႇ။ ပေႃးမၼ်းၶိုၼ်ႈ 34 ဢမေႇရိၵၢၼ်ႇၶိုၼ်ႈ 34 ႁဝ်းၵေႃႈ တေၶိုၼ်ႈ 34 ၼၼ်ႉၼႃႇ။ ၶဝ်ၵေႃႈၶိုၼ်ႈ 34 ၼႆႉ ၶႄႇၼႆႉၵေႃႈ ၶိုၼ်ႈထႅင်ႈ 34 34 ႁေ တင်း 20 မႃး ၵၢႆပဵၼ် ဢဝ်ပဵၼ် 54 ပႅတ်ႈၼၼ်ႉၼႃႇ။ ၶႄႇၼႆႉ ၶိုၼ်ႈပဵၼ် 54 ပေႃးဝႃႈ ၶႄႇၼႆႉ ၶိုၼ်ႈပဵၼ် 54 ၼႆ ဢမေႇရိၵၢၼ်ႇ မၼ်းၶိုၼ်ႈလႆႈ 50 ၼႃႇ ၶိုၼ်ႈလႆႈ 50 မိူဝ်ႈၵႆႈၶိုၼ်ႈ 10 ၼေႃႈ 20 မႃးၶိုၼ်ႈလႆႈ 34 ပဵၼ် 54 မႃးၶိုၼ်ႈလႆႈ 50 ၼႆၵေႃႈ ပဵၼ် 104 ၼၼ်ႉၼႃႇ 104% ၼၼ်ႉၼႃႇ။ ဢမေႇရိၵၢၼ်ႇ မၼ်းၶိုၼ်ႈၶႂၢၼ်ႇၶႄႇၼႆႉၼႃႇ ဢၼ်တႃႇတေဢဝ်ၶူဝ်းမိူဝ်းၶၢႆမိူင်းမၼ်းၼႃႇ မိူင်းဢမေႇရိၵၢၼ်ႇၼၼ်ႉ။ ၵမ်းၼႆႉ ၶႄႇၼႆႉ ၶဝ်ဢမ်ႇယွမ်းၼႃႇ။ ၶဝ်ၶိုၼ်ႈမႃး 30 ၶဝ်ၶိုၼ်ႈ 34 ၼႆ ၵမ်းၼႆႉ ၶဝ်မႃးၶိုၼ်ႈၼႂ်း 50 ၶႄႇၵေႃႈ မႃးၶိုၼ်ႈၼႂ်း 50 ၼႆႉၼႃႇ ပဵၼ် 84 ၼႃႇ ပဵၼ် 84 ၶႄႇၼႆႉ ၶိုၼ်ႈမႃးပဵၼ် 84 ဢႃႉ ၶႄႇၶဝ်ၵေႃႈ ဢမ်ႇယွမ်း။ ၵမ်းၼႆႉ ဢမေႇရိၵၢၼ်ႇၼႆႉ ၶိုၼ်ႈပဵၼ် 104 ၼႆႉၼေႃႈ ၶဝ်မႃးၶိုၼ်ႈထႅင်ႈၶိုၼ်ႈထႅင်ႈၵႃႈႁိုဝ်ၼၼ်ႉ ပဵၼ်ထႅင်ႈ 125 ၼႆၼၼ်ႉၼႃႇ မိူဝ်ႈလဵဝ်ၼႆႉၼႃႇ မိူဝ်ႈဝႃးၼႆႉ ၶိုၼ်ႈၶႄႇၶိုၼ်ႈ တႄႉ ဢမေႇရိၵၢၼ်ႇၶိုၼ်ႈ ၶွၼ်ႇၶႄႇၼႆႉ 124 ၶႄႇသမ်ႉၶိုၼ်ႈ 84 ၼၼ်ႉၼႃႇ။ ပေႃးပဵၼ်ၼႆတႄႉ မၼ်းၵႃႉၶၢႆၵၼ်လႆႈဢႃႈ မၼ်းၵႃႉၶၢႆၵၼ်လႆႈ မၼ်းမီးတႄႉသုၵ်ႉဢႃႈ ၼႃႇ မီးတႄႉသုၵ်ႉ မၼ်းၵႃႉၶၢႆၵၼ်လႆႈ။ ဝၼ်းထီႉ 9 မိူဝ်ႈဝႃးၼႆႉ မီးၽွၼ်းၵမ်းလဵဝ်ၼႆႉၼႃႇ ပေႃးဝႃႈၼင်ႇဝႃႈ ၶိုၼ်ႈ 125 ၼႆၵေႃႈ တေဢဝ်မိူဝ်းၼႆႉၵၼ်ၵမ်းလဵဝ်ၼႆၼၼ်ႉၼႃႇ။ ၶႄႇၵေႃႈ 84 ၼႆၵေႃႈ ႁႂ်ႈမီး တၢင်းမိူဝ်းၼႆႉၵမ်းလဵဝ်ၼႆ 84 ၼႆ မိူၼ်ၼင်ႇဝႃႈ ၶွင်ဢမေႇရိၵႃႇ ဢၼ်တေၶဝ်ႈၵၼ်ၼႂ်းမိူင်းၶႄႇၼၼ်ႉၼႃႇ ၶႄႇၶဝ်ၵဵပ်း ဢၼ်ၼၼ်ႉ ဢၼ် 125 ၼၼ်ႉၵေႃႈ ဢၼ်ၶႄႇၶဝ်တေသူင်ႇၵႂႃႇမိူင်းဢမေႇရိၵၢၼ်ႇၼၼ်ႉၼႃႇ ပၢၵ်ႇပၢႆၼႃႇ 124 ၼႆႉ 150 125 ၼႆႉ ဢၼ်ၼႆႉ မၼ်းၵိူတ်ႇၶိုၼ်ႈၸိူင်ႉႁိုဝ်ၼႆ မိူၼ်ၸိူင်ႉၼင်ႇဝႃႈ ၶူဝ်းၶၢႆႁဝ်းၼႆႉ ႁဝ်းသူင်ႇၵႂႃႇၼႆႉ ၵႃႈၶၼ်မၼ်းၼႆႉ ၵႃႈၶၼ်မၼ်းၼႆႉ ဢၼ်ႁဝ်းသူင်ႇၶၢႆၼႆႉ ပေႃးဢမ်ႇၵဵပ်းၶွၼ်ႇၵၼ်ၼႆ ႁဝ်းလႆႈၶၢႆပၢၵ်ႇၼႆလႄႈ ၶဝ်ၵေႃႈၵဵပ်းထႅင်ႈ 125 ၼႆၼႃႇ မၼ်းပဵၼ် 225 ၵႃႈ။ ၵမ်းၼႆႉ ဢၼ်ၼႃႇ ၶၢႆၼႂ်းမိူင်းၶဝ်ၼၼ်ႉၵေႃႈ မိူဝ်ႈၵမ်းပေႃးၼႆႉ ၶဝ်ၶၢႆပၢၵ်ႇဝႆႉလူး။ ဢလၢင်းမၼ်းပၢၵ်ႇၼႆႉ ၶဝ်လႆႈၶၢႆပၢၵ်ႇ 20 30 ၼႆ ယူႇတီႈၵူၼ်းၵႃႉၼႂ်းမိူင်းၼၼ်ႉ ၶၢႆၼၼ်ႉၼႃႇ။ ၵေႃႈလႆႈ ပေႃးၵမ်ႇၽႅင်းၽႃးသီၼႆႉ ႁူဝ်ႉ ၶွၼ်ႇၼႆႉ ႁူဝ်ႉၶွၼ်ႇၼႆႉ ၶဝ်ဝႃႈၼၼ်ႉ ႁူဝ်ႉၶွၼ်ႇၼၼ်ႉ ၵဵပ်းၼမ်မွၵ်ႈၵႃႈၼၼ်ႉၼေႃႈ ၵႂႃႇၶၢႆၼႂ်းမိူင်းၵေႃႈ ၵူၼ်းဢၼ်ယူႇၼႂ်းမိူင်းၼၼ်ႉၵေႃႈ တေလႆႈသိုဝ်ႉၵႃႉ ပေႃးတေလႆႈသိုဝ်ႉၵႃႉ ပေႃးသိုဝ်ႉၵႃႉၼႆၵေႃႈ ၶွင်ၼႆႉမၼ်းၶိုၼ်ႈမႃးပဵၼ်သွင်ပုၼ်ႈ သွင်ပုၼ်ႈၸိူင်ႉၼႆၼႃႇ။ ပေႃးႁဵတ်းၼၼ်ၵေႃႈ ႁဵတ်းႁႂ်ႈသုၵ်ႉမူတ်းဢႃႈ ၼႂ်းၵမ်ႇၽႃႇၼႆႉ။ ၵွပ်ႈပိူဝ်ႈ တူဝ်ၼၼ်ႉ ထၢမ်မၼ်းဝႃႈ ၵူၼ်းၼႂ်းလုမ်ႈၾႃႉၼႆႉ ဢဝ်ပဵပ်ႇၶဝ်ၼႆဝႃႈၼႃႇ ႁဵတ်းတီႈၶဝ် ဝႃႈ တီႈၼိူဝ်ၶဝ်ၼၼ်ႉၼႃႇ ဢၼ်တေသိုဝ်ႉတီႈၶဝ် ႁႂ်ႈမၼ်းသိုဝ်ႉ ဢၼ်ၶဝ်လူဝ်ႇၶၢႆ မၼ်းၵေႃႈၶၢႆၼႆၼၼ်ႉၼႃႇ။ ဢၼ်ၼၼ်ႉပဵၼ်ၵူၼ်းၵႆႉၶွင်ၵၢတ်ႇလူးၼႃႇ ပိူၼ်ႈႁဵတ်းမႃးၸွမ်းပိူင်မၼ်း မီး WTO ဢၼ်ၼၼ်ႉၼႃႇ ၵူႈပွၵ်ႈၼၼ်ႉၼႃႇ မီးတုမ်ႉၵၢၼ်ၶႃႉၼႆႉ ၵၼ်ၼၼ်ႉၼႃႇ။ ပိူၼ်ႈႁဵတ်းဢၼ်ၼႆႉၵေႃႈ ၵမ်းၼႆႉလႆႈတေသုၵ်ႉဝႆႉ တေၶိုၼ်ႈလႄႈ ၵမ်းၼႆႉပေႃးဝႃႈ တွပ်ႇၵႂႃႇတွပ်ႇမႃးၸိူင်ႉၼၼ် မိူၼ်ၼင်ႇၶႄႇၶဝ်ၼႆႉ မၼ်းၶိုၼ်ႈမႃး 34% ၼႆ ၶႄႇၶဝ်ၶိုၼ်ႈမႃး 34% ၼႆ မိူင်းဢၼ်တီႈတွပ်ႇတူဝ်ႈၶဝ်ၼၼ်ႉ ဢၼ်တီႈၶိုၼ်ႈ ပေႃးဝႃႈ ဢမေႇရိၵႃႇၶိုၼ်ႈၵႂႃႇၼႆ ၶဝ်ၶိုၼ်ႈမႃးႁႂ်ႈၼႆၼႆ မိူင်းဢၼ်ၼႆႉ ၶဝ်တေဢမ်ႇယွမ်း ၶဝ်တေဢမ်ႇယွမ်းပၼ်ၼၼ်ႉၼႃႇ လူတ်းၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၶဝ်ႁႂ်ႈၵူၼ်း တေႃႇၼၼ်ႉ ထဝ်ႈၼႆႉ မၼ်းၶိုၼ်ႈၶွၼ်ႇႁဵတ်းၼႆ ၶႂ်ႈပိူၼ်ႈၵႂႃႇဢုပ်ႇမၼ်းၼၼ်ႉၼႃႇ။ ပေႃးဢုပ်ႇမၼ်း ယႃႇပေၶိုၼ်ႈပၼ်ၼမ်လႄႈ ၶိုၼ်ႈမၼ်း ၵေႃႈလႆႈ ၶွင်ႁဝ်းၼႆႉ ၸိူင်ႉၼႆၸိူင်ႉၼႆ ႁဝ်းယွမ်းၵႂႃႇၵႃႈၼႆႉလႄႈ ပေႃးၼၼ် ႁဝ်းၵေႃႈတေသိုဝ်ႉၶွင်သူၵႃႈၼႆႉ ၶွင်ႁဝ်းတေသိုဝ်ႉၶွင်သူမႃးၼႆႉၵေႃႈ ႁဝ်းတေဢမ်ႇၵဵပ်း ၸိူင်ႉၼၼ်ၸိူင်ႉၼႆၼႆႉ မၼ်းၶႂ်ႈႁႂ်ႈပိူၼ်ႈၵႂႃႇဝႃႈၸိူင်ႉၼၼ်မၼ်းဝႃႈ ႁႂ်ႈၵႂႃႇဝႃႈၸိူင်ႉၼၼ်ၼႆႉ မၼ်းၵေႃႈတေလႆႈယွမ်းလူင်းမႃးဢိတ်းၼႆႉၵေႃႈ ၵူၺ်းၵႃႈ မၼ်းၵေႃႈတိုၵ်ႉလႆႈဢေႃႈ မၼ်းလႆႈၼမ်ၼၼ်ႉၼႃႇ မၼ်းၵေႃႈတေယွမ်းမႃးဢိတ်း ၵေႃႈတေၶႅၼ်းဢိတ်းၼႆၼႃႇ။ ၵေႃႈၼႃႇ မိူၼ်ၸိူင်ႉ ၵမ်ႇပူးၶျႃးၶဝ်ဝႅတ်ႉၼၢမ်းၶဝ် ၸိူဝ်းၼႆႉ ပိူၼ်ႈၵႂႃႇ ပိူၼ်ႈတႅမ်ႈ ပိူၼ်ႈၵႂႃႇ ပိူၼ်ႈၵႂႃႇဢုပ်ႇၵၼ်လႃႈ။ ပိူၼ်ႈၵိၼ်ၼႆႉ မၼ်းၵႂႃႇယဵၼ်ဝႆႉၼႆႉ မိူဝ်ႈၶိုၼ်ႈၵေႃႈၶိုၼ်ႈၼႆႉ ပေႃးၵႂႃႇႁဵတ်းၼႆ မၼ်းတေၶဝ်ႈတၢင်းမၼ်းၼႃႇ။ ပေႃးတွင်ႈၶႄႇတင်းလၢႆမႃး ႁႃၵဝ်ၼႆႉ မိူဝ်ႈလဵဝ်ၼႆႉ ၵူၼ်းၼႆႉ ၶႂ်ႈမႃးႁႃၵဝ်ၼႃႇၼႆႉ ၵေႃႈၶႂ်ႈယွၼ်း မၼ်းၵေႃႈႁဵတ်းၼၼ်ၼၼ်ႉၼႃႇၼႃႇ။ ႁဵတ်းၼႆ ၵမ်းၼႆႉ မိူင်းတီႈဢၼ်ပိူၼ်ႈပႆႇတၵ်ႉသဵင်ႁႂ်ႈ ဢၼ်ပိူၼ်ႈပႆႇၶိုၼ်ႈတေႃႇမၼ်းၶိုၼ်းၼၼ်ႉၼႃႇ မၼ်းၶိုၼ်ႈတေႃႇၶိုၼ်း ဢၢႆႈတေႃးၼႄႇထရမ်ႉၼႆႉၼႃႇ မၼ်းၶိုၼ်ႈ ဢၼ်ၵဝ်ၶိုၼ်ႈ ဢၼ်ၵဝ်ဝႃႈၶိုၼ်ႈ မိူဝ်ႈဝၼ်းထီႉ 9 ၼႆႉၵေႃႈ လႆႈလိုဝ်ႈဝႆႉၵွၼ်ႇ။ တႃႇ 3 လိူၼ် မႃးၼႆႉ ၶဝ်ၼႆႉ ပႆႇၶိုၼ်းၵမ်းလဵဝ်ၼႆႉ ၵိုတ်းဝႆႉတႃႇ 3 လိူၼ် 90 ဝၼ်း သွင်ၵႆႉဝႃႈထႅင်ႈၵမ်းၼႆႉၼႃႇ။ ပေႃးဝႃႈႁဵတ်းၼၼ်ၼႆၵေႃႈ မၼ်းၵႂႃႇတိူဝ်ႉၶိူၵ်ႈမိူင်းၼၼ်ႉၼႃႇ ၵႂႃႇတိူဝ်ႉၶိူၵ်ႈမိူင်း ဢၼ်တီႈပိူၼ်ႈၶိုၼ်းတွပ်ႇၶဝ်ၶိုၼ်းၼၼ်ႉၼႃႇ။ မိူၼ်ၸိူင်ႉမိူင်းၶႄႇၶဝ် ႁိုဝ် မိူင်းယၢင်ႇၶႅၼ်ႇၼႃႇတႃႇၶဝ်ၸိူဝ်းၼၼ်ႉ မႅၵ်ႉသီႇၵူဝ်ႇၸိူဝ်းၼၼ်ႉၼႃႇ ႁဵတ်းၼၼ်ၼၼ်ႉၼႃႇ။ လၢတ်ႈငၢႆႈငၢႆႈၵေႃႈ ၶႄႇၼႆႉတႄႉ မၼ်းတေႁႂ်ႈၵဵပ်းၼမ်ၼၼ်ႉၼႃႇ မၼ်းၵဵပ်းၼမ်ၼႃႇ လႄႈၵေႃႈ ၶႄႇမၼ်းယွမ်းမၼ်းဝႃႈ မၼ်းပေႃးၶႄႇယွမ်းၼႆၵေႃႈ ၵေႃႈတေပဵၼ် တေသုၵ်ႉၸိူင်ႉၼႆၼႆႉ ၼႂ်းမိူဝ်ႈလဵဝ်ၼႆႉ ၶၢဝ်ႇၼႂ်းလုမ်ႈၾႃႉၼႆႉ ပဵၼ်လွင်ႈဢၼ်ၼႆႉၼႆႉ မၼ်းတိူဝ်ႉၶိူၵ်ႈႁႃႉ ဢမ်ႇၸႂ်ႈ ဢမေႇရိၵႃႇ မၼ်းၵေႃႈတိူဝ်ႉၶိူၵ်ႈ ႁဵတ်းၼႆၼႆႉ ၵုမ်ႇၼီႇမၼ်း တီႈဢၼ်ၵႂႃႇတင်ႈႁူင်းငၢၼ်း ၵႂႃႇတင်ႈ ၸဵတ်ႉယုင်ႇမၼ်း တီႈမိူင်းၶႄႇၼႆႉၵေႃႈ မီးၼမ်ၼႃႇ။ မိူင်းၶႄႇၼႆႉ ဝႃႈၼင်ႇ မိူၼ်ၼင်ႇၾူၼ်းၼႆႉ ပေႃႇရိသတ်းၾူၼ်း ယၢင်ႇ ပေႃႇရိသတ်း ဢၢႆႈ ဢၼ်မၼ်းမီးလၢႆပေႃႇရိသတ်း ဢၼ်မၼ်းႁဵတ်းထူဝ်းရသပ်းမိုဝ်းထိုဝ်ၼႆႉ ဢၢႆႇၾူၼ်းၼႆႉ ဢၢႆႇၾူၼ်းမိူင်းၶႄႇ ဢၢႆႇၾူၼ်းၼၼ်ႉ ပဵၼ်ဢမေႇရိၵၢၼ်ႇလႄႈ မၼ်းၵႂႃႇတင်ႈၼႂ်းမိူင်းၶႄႇလႄႈ ၵႂႃႇတင်ႈၼႂ်းမိူင်းၶႄႇၼႆႉ ႁႅမ်ၶိုၼ်း သူင်ႇၶိုၼ်းၼႂ်းမိူင်းဢမေႇရိၵၢၼ်ႇၶိုၼ်း ႁဵတ်းၼၼ်ၼၼ်ႉၼႃႇ။ ပေႃးလုၵ်ႉၶွင်မိူင်းၶႄႇၵႂႃႇၼႆႉ ပဵၼ်ၶွင်ပေႃႇရိသတ်းဢီႈသင်ၵေႃႈယဝ်ႉ ဢၼ်ပဵၼ်လုၵ်ႉ ၸဝ်ႈၶွင်ပဵၼ်မိူင်းဢမေႇရိၵၢၼ်ႇၵေႃႈလီ ပဵၼ်မိူင်းလႂ်ၵေႃႈလီ မၼ်းၵဵပ်းမူတ်းဢႃႉ မၼ်းပႃးမူတ်းဢႃႉ မႅၼ်ႈၼႆ။ ပေႃးႁဵတ်းၼၼ်ၵေႃႈ တိူဝ်ႉၶိူၵ်ႈမူတ်းၼၼ်ႉၼႃႇ။ ဢၢႆႇၾူၼ်းၶိူင်ႈၼိုင်ႈၼႆႉ ပေႃးႁဵတ်းမိူင်းၶႄႇၶိုၼ်းၼႃႇ ၶၢႆမိူင်းဢမေႇရိၵၢၼ်ႇၼႆႉ 20,000 30,000 ၼႆၼႃႇ။ ပေႃးႁဵတ်း မိူင်းဢမေႇရိၵၢၼ်ႇၶၢႆ မိူင်းဢမေႇရိၵၢၼ်ႇ သမ်ႉပဵၼ်သႅၼ်ဢႃႉ ပဵၼ်သႅၼ်သွင်သႅၼ်ဢႃႉ ၼိုင်ႈၶိူင်ႈၼႆႉ။ မၼ်းၵႂႃႇၵၼ်သေၼၼ်ႉၵေႃႈၼႆႉ မၼ်းပေႃႇရိသတ်းၸိူဝ်းၼၼ်ႉၵေႃႈ မၼ်းယူႇဢမ်ႇလႆႈဢႃႉ။ ပေႃးၶႄႇၶိုၼ်ႈႁႄႉမၼ်း ပေႃးၶႄႇၶိုၼ်ႈႁႄႉမၼ်း တေဢဝ်ၶွင်ၶႄႇ ဢၼ်ၶွင်မၼ်းၶိုၼ်ႈၶၢႆၶိုၼ်းမိူင်းဢမေႇရိၵၢၼ်ႇၼႆႉ မၼ်းၵေႃႈၶိုၼ်ႈပဵၼ်လၢႆပုၼ်ႈလၢႆပုၼ်ႈႁႄႉၼႆ တိူဝ်ႉၶိူၵ်ႈမူတ်းဢႃႉၼႃႇ။ မိူဝ်ႈလဵဝ်ၼႆႉ ဢၼ်မၼ်းပႆႇၶိုၼ်ႈၼႆႉ တိုၵ်ႉ ထႅင်ႈ 3 လိူၼ် ၵႆႉၶိုၼ်း ၸွင်ႇၵႆႉၶိုၼ်းဝႃႈၵၼ်ထႅင်ႈ ဢၼ်ဝႃႈၼၼ်ႉၼႃႇ မီးယူႇ 75 မိူင်းဢႃႉ။ မိူဝ်ႈလဵဝ်ၼႆႉ တိုၵ်ႉယၢဝ်း ဢၼ်လၢႆမိူင်းဝႆႉၼႃႇ မိူင်းၶႄႇၶဝ် မိူင်း လၢႆမိူင်းဝႆႉ တီႈဢၼ်မၼ်းတိုၵ်ႉၶိုၼ်းတွပ်ႇၵၼ် ၵႂႃႇတွပ်ႇၵၼ်မႃး ႁဵတ်းၼႆၼႆႉ ဢၼ်ၼႆႉၵေႃႈ တေပဵၼ်လွင်ႈသုၵ်ႉ မၼ်းတေလွင်ႈတိူဝ်ႉၶိူၵ်ႈမူတ်းဢႃႉ။ ဢၼ်မိူၼ်ၸိူင်ႉဝႃႈ မိူင်းဝႅတ်ႉၼၢမ်းၶဝ်ၼႆႉ ၶဝ်ၵေႃႈၵႂႃႇဢုပ်ႇတင်းဢမေႇရိၵၢၼ်ႇ ၶဝ်ၵေႃႈဝႃႈ ဝၼ်းၼၼ်ႉၵေႃႈ တင်း ဢၼ်ႁဝ်းသူင်ႇမႃးၼႆႉ ၵူၺ်းၵႃႈ ယႃႇပေၶိုၼ်ႈၶွၼ်ႇႁဝ်းၼမ် ပေႃးလီၼႃႇလႃႈ ၼႆဝႃႈ။ ႁဝ်းၵေႃႈ တေဢမ်ႇၵဵပ်းၶွၼ်ႇ ဢၼ်သူၶဝ်ႈမိူင်းႁဝ်းၼႆႉ ႁဝ်းလူဝ်ႇပဵၼ် 0 တေႃႇ 0 ၵၼ် ၼႆဝႃႈ။ ႁဝ်းၵေႃႈဢမ်ႇၵဵပ်းသူ သူၵေႃႈဢမ်ႇၵဵပ်းႁဝ်း ၵႃႈၶၢႆၶၢႆၵေႃႈ တီႈၼၼ်ႈတီႈၼႆႈ ဝႃႈၼႆၶႃႈ။ ဢၢႆႈဝႅတ်ႉၼၢမ်းၶဝ်ၼႆႉ ဝႃႈၸိူင်ႉၼႆၶဝ်ၵႂႃႇ ၵမ်းၼႆႉဝႃႈႁိုဝ် ဢမေႇရိၵၢၼ်ႇၶဝ်ႁူႉလႄႈ ဢၼ်မႃးႁဵတ်းယူႇၼႂ်းမိူင်းသူၸိူဝ်းၼၼ်ႉၵေႃႈ မၼ်းပဵၼ်ၵုမ်ႇၼီႇၶႄႇၶဝ်သေၼႆဝႆႉၼၼ်ႉၼႃႇ။ ဢၼ်လုၵ်ႉမိူင်းသူမႃးတႄႉ ၸႂ်ႈၵူၺ်းၶႃႈ ပဵၼ်ၶွင်ၶႄႇဝႆႉ မၼ်းလၢႆၵေႃႈမိူၼ်ၵၼ်ၵႃႈၼႆႉ ၼၼ်ႉၼႃႇ။ ၵမ်းၼႆႉ တင်းမိူင်းၶႄႇ မိူင်းဢိၼ်ႇတူဝ်ႇၼီးသျႃးၶဝ် မိူင်းထႆးၶဝ်ၸိူဝ်းၼႆႉ ဢၼ်ၵုမ်ႇၼီႇၶႄႇၶဝ်မႃးႁဵတ်းလူင်းငၢၼ်း ႁဵတ်းလႄႈ သူင်ႇဢွၵ်ႇၼၼ်ႉ မၼ်းၵေႃႈပဵၼ်ၶွင်ၶႄႇၶိုၼ်း ၵမ်ႈၽွင်ႈဝႆႉၼႆ ၶဝ်ၵေႃႈႁူႉၼၼ်ႉၼႃႇ။ ဝႃႈၵေႃႈ ဢၼ်ၼႆႉၵေႃႈ ပိၵ်ႉဢႃႉ ပိၵ်ႉဢႃႉၼႆ ၶဝ်ၵေႃႈဢမ်ႇၶႂ်ႈၶႄႇၼႆႉ မၼ်းယႂ်ႇၶိုၼ်ႈထႅင်ႈ ႁႂ်ႈမၼ်းယႂ်ႇတိၵ်းတိၵ်းၼႆၼၼ်ႉၼႃႇ ၶႂ်ႈပိၵ်ႉမၼ်းဝႆႉၼႆၼၼ်ႉၼႃႇ။ ႁႂ်ႈမၼ်းပိၵ်ႉမၼ်းၼႆႉ ႁႂ်ႈမၼ်းဢူၼ်ႈဢိတ်းၼိုင်ႈၼႆၼၼ်ႉၼႃႇ။ ၼၼ်ႉၼႃႇ ၽႅၼ်ၵၢၼ်ဢမေႇရိၵၢၼ်ႇၶဝ်ၼႆႉၵေႃႈ ပေႃးပဵၼ်ၶူႈၶႅင်ၶဝ် ၶဝ်တေသင်ယိင်ႈယႂ်ႇၼႂ်းလွင်ႈၵႃႉလွင်ႈၶၢႆၼႆႉၼႆႉ ၶဝ်ၵေႃႈႁဵတ်းၵူႈလၢႆးၼၼ်ႉၼႃႇ။ ဢၼ်ၼႆႉ မိူဝ်ႈလဵဝ်ၼႆႉ ပေႃးဢၼ်ၵူၼ်းၵဵပ်းထွမ်ႇလွင်ႈ ပၢႆးမၢၵ်ႈမီးၶွင်ၼႂ်းလုမ်ႈၾႃႉတႄႉ လွင်ႈၶွၼ်ႇ လွင်ႈႁူဝ်ႉၼၼ်ႉၼႃႇ ႁူဝ်ႉၵၼ်ႈၶွၼ်ႇၼၼ်ႉၼႃႇ ၵမ်ႇၽႅင်ႇၽႃႇသီႇၼၼ်ႉၼႃႇ ၵႂၢမ်းထႆးဝႃႈၼၼ်ၵေႃႈ ၵမ်ႇၽႅင်ႇဢဝ်ႁူဝ်ႉၼၼ်ႉၼႃႇ ၽႃႇသီႇၵေႃႈပဵၼ်ၶွၼ်ႇၼၼ်ႉၼႃႇ ႁူဝ်ႉၽႃႇသီႇ ႁူဝ်ႉၶွၼ်ႇၼၼ်ႉၼႃႇ ပဵၼ်ၸိူင်ႉၼၼ်ၼႃႇ မၼ်းၵဵပ်းပဵၼ်ၸိူင်ႉၼၼ်ၼႃႇ ပေႃးၵဵပ်းပဵၼ်ၼၼ်ၵေႃႈ မၼ်းငၢႆႈငၢႆႈဢႃႈ လူင်းငၢၼ်း ဢၼ်ပိူၼ်ႈႁဵတ်း တၢင်းၶၢႆၼႂ်းမိူင်းၶႄႇ ၵူႈၸိူဝ်ႉၵူႈမဵဝ်း တင်ႈတႄႇၶိူင်ႈၸၢၵ်ႈ တင်ႈတႄႇၶွမ်ႇပိဝ်ႇတႃႇၶဝ် ဢီႈသင်ၶဝ်ၸိူဝ်းၼႆႉ တင်ႈတႄႇၶွင်လုၵ်ႈဢွၼ်ႇလဵၼ်ႈ ၵူႈၸိူဝ်ႉၵူႈမဵဝ်းဢႃႈ ဢၼ်သူင်ႇၵၼ်ၼႂ်းမိူင်းၶဝ်ၼၼ်ႉ တိူဝ်ႉၶိူၵ်ႈမူတ်း ႁဵတ်းဝႆႉပဵၼ်ၵေႃပဵၼ်ၵွင်ၼႆႉ ႁဵတ်းဝႆႉပဵၼ်ၵေႃပဵၼ်ၵွင်ၼႆႉ တေသူင်ႇၼႆႉ မၼ်းၸၢင်ႈသူင်ႇ မၼ်းၶိုၼ်ႈပဵၼ်ပုၼ်ႈပၢႆၼၼ်ႉၼႃႇ။ ၵူႈပွၵ်ႈႁဝ်းၶၢႆ 100 ၼႆႉ ႁဝ်းၶၢႆလႆႈ 100 ၼႆႉ ႁႂ်ႈလႆႈ 100 ၵမ်းၼႆႉ ယူႇလၢႆလၢႆ ၵဵပ်းၶွၼ်ႇၶိုၼ်ႈမႃးပဵၼ်ထႅင်ႈ 100 ပၢႆၼႆႉ မၼ်းလႆႈလႄႈ မႅၼ်ႈၼၼ်ႉ။ ၵမ်းၼႆႉ ပေႃးဢမ်ႇလႆႈၼႆ ၵူၼ်းဢၼ်ၼႂ်းလူင်းငၢၼ်း တီႈဢၼ်ၶဝ်ႁဵတ်းၼၼ်ႉၵေႃႈ ဢမ်ႇၸၢင်ႈႁဵတ်းဢႃႈ။ ဢၼ်ၵႂႃႇသိုဝ်ႉဢၼ်လိပ်း ႁဵတ်းၼႆ မႃးႁဵတ်း ႁႂ်ႈပေႃးပဵၼ် ၵေႃႇႁႃႉ ပဵၼ်သင်မႃးၼၼ်ႉ ၸႂ်ႉလွင်ႈၸၢၵ်ႈလွင်ႈ တၢင်းလဵၼ်ႈ ႁိုဝ် ယၢင်ႇၵူႈမဵဝ်းၼၼ်ႉၵေႃႈ ဢၼ်ၼၼ်ႉၵေႃႈ ဢမ်ႇၸၢင်ႈသိုဝ်ႉ။ ပေႃးဢမ်ႇသိုဝ်ႉၼႆၵေႃႈ ၵိုတ်းၵႂႃႇပႅတ်ႈမူတ်းဢႃႈ။ ဝၼ်းၼႃႈ မိူင်းထႆးၼႆႉၵေႃႈ ဢၼ်လူင်းငၢၼ်းယဵပ်ႉၽႃႈၼႆႉ ဢီႈသင်ဢီႈသင်ၸိူဝ်းၼႆႉ ဢၼ်လႆႈသူင်ႇမိူင်းၼွၵ်ႈ ဢၼ်သူင်ႇပၼ်ၶဝ်ၼၼ်ႉ တေတိူဝ်ႉၶိူၵ်ႈမူတ်းဢႃႈ။ လူင်းငၢၼ်းယဵပ်ႉၽႃႈ ႁိုဝ် ၼၼ်ႉၵေႃႈ ဢႃႇႁၢၼ်ထႃႇလေးၼႆႉၼႃႇ ဝႃႈၼင်ႇပႃ တႃႇပႃပၢင်ႇလၢႆႇၸိူဝ်းၼႆႉ ပႃဝႃႈၵုင်ႇဝႃႈသင်ဝႃႈၸိူဝ်းၼႆႉ ၵူႈပွၵ်ႈယၢမ်းၶၢႆၵႃႈၼႆႉ မိူဝ်ႈလဵဝ် ၶၢႆၵႃႈဝၼ်းၵဵပ်းသူင်ႇၼႂ်းၼမ်ၼႆႉၵေႃႈ ၵမ်းၼႆႉမႃးၶၢႆၵႃႈၼႆႉ မၼ်းဢမ်ႇလႆႈၼႆ ပေႃးဢမ်ႇလႆႈ ၵူၼ်းၼႆႉ မၼ်းတေတူၵ်းၵၢၼ်ၵၼ်မူတ်းဢႃႈ။ ပေႃးဝႃႈႁူင်းငၢၼ်းမၼ်းယူႇဢမ်ႇလႆႈၼႆ ႁူင်းငၢၼ်း ၼိုင်ႈႁူင်းငၢၼ်းၼႆႉ ၵူၼ်းၼႆႉ မီးပဵၼ်ႁဵင်ႁဵင် မီးပဵၼ်မိုၼ်ႇၸိူဝ်းၼႆႉ ႁူင်းငၢၼ်းယႂ်ႇယႂ်ႇ ဢၼ်ပိူၼ်ႈသူင်ႇဢွၵ်ႇၼႆႉၼႃႇ ဢၼ်ၼႆႉၵေႃႈ တေတိူဝ်ႉၶိူၵ်ႈမူတ်းဢၼ်ၼႆႉ။ ႁႅင်းငၢၼ်း ၼႂ်းမိူင်းမၢၼ်ႈ မိူင်းတႆး ဢၼ်မႃးယူႇၸွမ်းႁူင်းငၢၼ်းၸိူဝ်းၼႆႉ ဢီႈသင်ၸိူဝ်းၼႆႉ ဝႃႈမၼ်းတေၸၢင်ႈတိူဝ်ႉၶိူၵ်ႈ တၢင်းတူၵ်းၵၢၼ်တူၵ်းငၢၼ်းၼႃႇ။ မိူဝ်းၼႃႈမႃး တေပဵၼ်ၸိူင်ႉၼႆ။ ဢၼ်ၼႆႉ လွင်ႈၵႃႉလွင်ႈၶၢႆၼႆႉ ၼႆႉ ဢၼ်ၼႆႉ မၼ်းတိူဝ်ႉ မၼ်းပဵၼ်တူဝ်လုမ်ႈၾႃႉပႅတ်ႈယဝ်ႉဝႃႈ။ ဢၼ်ၼႆႉၵေႃႈ ႁဝ်းတိတ်းတၢမ်းၵၼ်ၼၼ်ႉၼႃႇ ပေႃးဝႃႈ ဢဝ်ၵၢၼ်မိူင်း ပွၵ်ႈၶဝ်ႈၵၼ်ၵေႃႈ ဢဝ်လွင်ႈတူင်ႉၼိုင်ၶွင်ပၢႆးမၢၵ်ႈမီး ၶွင်လုမ်ႈၾႃႉ မႃးဢုပ်ႇၸွမ်းၼၼ်ႉၼႃႇ ဝႃႈပဵၼ်ၼႆၵေႃႈ တႆးႁဝ်း ၵမ်ႈၽွင်ႈတေ ဢၼ်သူၼ်ၸႂ်ၸိူဝ်းၼၼ်ႉ ၽွင်ႈတေလႆႈႁူႉၵမ်ႈၽွင်ႈၼၼ်ႉၼႃႇ။ မၼ်းပဵၼ်ဢၼ်ၼၼ်ႉ တိူဝ်ႉၶိူၵ်ႈၸိူဝ်းၼၼ်ႉၼႃႇ လွင်ႈပၢႆးမၢၵ်ႈမီးၼႂ်းလုမ်ႈၾႃႉၼႆႉ တိူဝ်ႉၶိူၵ်ႈမူတ်းၼႃႇ တိူဝ်ႉၶိူၵ်ႈထိုင်ပႃးမိူင်းတႆးၼၼ်ႉၼႃႇ။ မိူၼ်ၸိူင်ႉမိူင်းထႆးၼႆႉၵေႃႈ ဢၼ်ဢမေႇရိၵႃႇၶဝ် လူဝ်ႇၶႂ်ႈမႃးၶၢႆၼၼ်ႉၵေႃႈ လူဝ်ႇႁႂ်ႈထႆးသိုဝ်ႉၼၼ်ႉၼႃႇ လူဝ်ႇသိုဝ်ႉဢႃႈ ၶဝ်ႈၶႄႇဝႃႈ ၼိူဝ်ႉမူဝႃႈ ႁဵတ်းၼႆၼၼ်ႉၼႃႇ ႁႂ်ႈသိုဝ်ႉၶဝ်။ ပေႃးသိုဝ်ႉၶဝ်ၼႆၵေႃႈ ဢၼ်သူသူင်ႇမႃး ၶဝ်ၵေႃႈသိုဝ်ႉသူ သူသိုဝ်ႉၶဝ်ၵေႃႈ ပေႃးသူမႃးၶၢႆပၼ်ႁဝ်း ႁဝ်းသူဝႆႉလႆႈငိုၼ်းႁဝ်းလီ ႁဝ်းလႆႈငိုၼ်းသူမီးလႄႈၼႆ သူၵေႃႈယႃႇပေပိၵ်ႉလႄႈ လွင်ႈၼိူဝ်ႉမူၸိူဝ်းၼႆႉ လွင်ႈၶဝ်ႈၶႄႇၸိူဝ်းၼႆႉ ႁဝ်းလႆႈၶၢႆပၼ်သူဢၼ်ၼႆႉ ႁဵတ်းၼႆၼႃႇ။ ၵမ်းၼႆႉ ပေႃးၶဝ်ဝႃႈၼၼ်မႃးဝႆႉ ၶွင်မိူဝ်ႈ ဝႃႈမိူဝ်ႈၼႆႉၼႆ ၵူၼ်းဢၼ်ႁဵတ်းၼိူဝ်ႉမူ ဢၼ်လဵင်ႉမူၼႂ်းမိူင်းထႆးၼႆႉ ၸူးလုမ်းတုမ်ၵၼ်ယဝ်ႉၼႃႇ ႁူဝ်ႁဵင်မၼ်းၼႃႇ ဝႃႈ ဢမ်ႇယွမ်းဢဝ်မိူင်းၶႄႇ မိူင်းဢမေႇရိၵၢၼ်ႇ မႃးၶၢႆၼိူဝ်ႉမူၵၼ်မႃးၼႆႉ။ ၼႂ်းမိူင်းဢမေႇရိၵၢၼ်ႇၼႆႉ ၶဝ်သမ်ႉႁဵတ်းဢီႈသင်ဢႃႈ ၼိူဝ်ႉမူၶဝ်ၼႆႉ ၶဝ်သမ်ႉသၢၼ်လဵင်ႉၼိူဝ်ႉမူ ႁႂ်ႈၼိူဝ်ႉမၼ်းလႅင်ဢႃႈ ႁႂ်ႈၼိူဝ်ႉမူၼၼ်ႉလႅင် ပေႃးလႅင်ယဝ်ႉၼႆ မၼ်းသမ်ႉတေမီးသၢၼ် တီႈၵႂႃႇတိူဝ်ႉၶိူၵ်ႈၵူၼ်းၵိၼ်။ ၼိူဝ်ႉမၼ်းၼႆႉ ဢမ်ႇပဵၼ်ၼႃႇ ၶိူင်ႈၼႂ်းမူၼၼ်ႉၼႃႇ ၶိူင်ႈၼႂ်းမူၼၼ်ႉ ၶဝ်ႁၢမ်ႈၵိၼ်လႄႈၶဝ် တၢင်းမိူင်းထႆးၼႆႉ ပိူၼ်ႈႁၢမ်ႈၵိၼ်ၼႃႇ ၶဝ်ၵေႃႈတေဢဝ်တင်းၼိူဝ်ႉမၼ်းႁေ တင်းၶိူင်ႈၼႂ်းႁေ မႃးၶၢႆ။ ပေႃးၶၢႆယဝ်ႉ ႁၢမ်ႈၵိၼ်ၶိူင်ႈၼႂ်းၼၼ်ႉ မၼ်းသမ်ႉတေၵႂႃႇတိူဝ်ႉၶိူၵ်ႈပၢႆးယူႇလီၶွင်ၵူၼ်းၼိုင်ႈ ၼႆဢေႃႈ။ တိူဝ်ႉၶိူၵ်ႈပၢႆးယူႇလီၶွင်ၵူၼ်းႁေ ၵႃႈၶဝ်ၼႆႉ သမ်ႉတေမႃးတိူဝ်ႉၶိူၵ်ႈ ဢၼ်ပေႃႈလဵင်ႉ ဢၼ်တီႈပိူၼ်ႈႁဵတ်းမူႁႂ်ႈလဵင်ႉၵၼ်ၼႆႉ ၵႃႈၶၼ်ၵၼ်ၼႆႉ တေတူၵ်း သမ်ႉတေယူႇဢမ်ႇလႆႈ ဢၼ်ၼႆႉထႅင်ႈ။ ၶဝ်ႈၶႄႇၸိူဝ်းၼႆႉၵေႃႈ မိူၼ်ၵၼ်ၼႃႇ။ ၶဝ်ႈၶႄႇၼႆႉ လႆႈသိုဝ်ႉမိူင်းၼွၵ်ႈမႃးၼႆႉ ပေႃးဢဝ်ၶဝ်ႈၶႄႇမိူင်းၶဝ်မႃးၼႆႉ တႄႉၵႃႈၼႆႉၵေႃႈ သမ်ႉ ဢၼ်ၵူၼ်းဝၢၼ်ႈၵူၼ်းမိူင်းႁဵတ်းဢဝ်ၼႆႉၵေႃႈ ၵႃႈၶဝ်တေထုၵ်ႇလူင်းထႅင်ႈၼႆႉ ၵွပ်ႈပိူဝ်ႈတၢင်းပုၼ်ႉ မၼ်းၶဝ်ႈမႃးၼမ်ၼႆႉ ၶဝ်မႃးၶၢႆပေႃးလႆႈၼႆႉ ၵႃႈၼႆႉ ပေႃးၶၢႆပေႃးၼႆႉ ဢမ်ႇလႆႈၼႆႉ မၼ်းတေ ပေႃးမႃးၼပ်ႉၵႃႈႁႅင်းၵႃႈယႃၵႃႈသင် မၼ်းဢမ်ႇလႆႈၼႆႉ မၼ်းဢမ်ႇလႆႈၼႆႉ ၵေႃႈၶဝ် ထၢင်ႇတေလႆႈလုၵ်ႉၼႄၵၢင်ၸႂ်ၶဝ်ၼႃႇ ယႃႇပေသိုဝ်ႉ ပေႃးသိုဝ်ႉလႄႈ ဢၢႆႈၵူၼ်းဢၼ်ႁဵတ်းသူၼ်ၶဝ်ႈၶႄႇ မိူင်းထႆးႁဝ်းၼႆႉ တေတၢႆမူတ်းဢႃႈ ဢမ်ႇလႆႈဢႃႈ ၼႆႉ လဵင်ႉမူၵေႃႈ ဢမ်ႇလႆႈဢႃႈ ၼႆႉ။ မၼ်းပဵၼ်ၸိူင်ႉၼႆ ၵၢၼ်ၵႃႉၵၢၼ်ၶၢႆ ၼႂ်းလုမ်ႈၾႃႉၼႆႉ မၼ်းလၢႆးမၼ်းၼမ် လၢႆးၼမ် လၢႆးမၼ်းၸေး ၼႃႇ ၵူႈၸိူဝ်ႉၵူႈမဵဝ်းၸိူင်ႉၼႆ ႁဝ်းၵေႃႈလူဝ်ႇႁဵၼ်းႁူႉၼၼ်ႉၼႃႇၼႃႇ။ ႁဝ်းယူႇၼႂ်းလုမ်ႈၾႃႉ ၼႂ်းၵမ်ႇၽႃႇၵွင်ႉမိူင်းၼႆႉၵေႃႈ ႁဝ်းၵေႃႈလူဝ်ႇႁူႉပႃးၸိူင်ႉၼႆၼႃႇၼႃႇ။ ဢၼ်ၼႆႉမၼ်းမီးၼမ်ၼႃႇ ပေႃးပဵၼ်ၼႃႇ ပေႃးဢမ်ႇမီးပိုၼ်ႉထၢၼ်ဝႆႉ ပေႃးဢမ်ႇယၢမ်ႈလဵပ်ႈႁဵၼ်း ဢမ်ႇဢဝ်ၸႂ်သႂ်ႇမၼ်းတႄႉ ပေႃးယူႇတၢင်းၼင်ႇမိူင်းတႆးႁဝ်းၼႆႉ မၼ်းဢမ်ႇႁူႉလွင်ႈလွတ်ႈ မႅၼ်ႉၼႆႉ မၼ်းဢမ်ႇႁူႉတီႈပွင်ႇလွတ်ႈၼႃႇ။ ဢမ်ႇႁူႉတီႈပွင်ႇလွတ်ႈ။ ပဵၼ်ၸိူင်ႉၼၼ်ၼႃႇ။ ပေႃးဢမ်ႇလိူမ်ႈ ပဵၼ်ငဝ်းႁေ ႁူႉၸွမ်း ထွမ်ႇၸွမ်းၼိုင်ႈ မၼ်းၵေႃႈဢမ်ႇႁူႉၼႃႇ။ ပၢႆးမၢၵ်ႈမီးၶွင်လုမ်ႈၾႃႉၼႆႉ မၼ်းတေလႆႈၵဵဝ်ႇၶွင်ႈၵၼ်ၸိူင်ႉႁိုဝ် မၼ်းတေလႆႈၸၢပ်ႈသႅင်ႇၵၼ်ၸိူင်ႉႁိုဝ်ၼႆ မၼ်းၵၢၼ်ၵႃႉၵၢၼ်ၶၢႆၼႆႉ မၼ်းမိူင်းလႂ်မိူင်းၼႆႉ ၶၢႆတေႃႇၵၼ်ၸိူင်ႉႁိုဝ်ၼႆ မၼ်းပဵၼ်ၸိူင်ႉၼႆမႃးၼၼ်ႉၼႃႇ။ ၵွပ်ႈဝႃႈ မိူင်းဢမေႇရိၵၢၼ်ႇၶဝ်ၼႆႉ ၶဝ်လႆႈပဵၼ်ပၢႆးမၢၵ်ႈမီးဢၼ်ယႂ်ႇလူင် ၼႆလႄႈ ဝႃႈၼႆလႄႈ ၵွပ်ႈပိူဝ်ႈမိူင်းၶဝ်ၼႆႉ ၶဝ်လႆႈပဵၼ်ပၢင်တိုၵ်းပၢင်သင်ၶဝ် မိူင်းၶဝ်ၼႆႉ လွင်ႈပိင်ႇၺႃႇၶဝ်ၵေႃႈ မၼ်းတဵမ်ထူၼ်ႈ ပၢႆးမၢၵ်ႈမီးၶဝ်ၵေႃႈတဵမ်ထူၼ်ႈ ပၢႆးလၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်ၶိုတ်းၵၢပ်ႈၶိုတ်းပၢၼ်ၶဝ်ၵေႃႈတဵမ်ထူၼ်ႈၼၼ်ႉၼႃႇ။ မိူဝ်ႈလဵဝ်ၼႆႉ ယူႇတီႈၶဝ်မူတ်းၼႃႇ တႄႉဝႃႈ ၼင်ႇတၢၼ်ႇၼႆႉၵေႃႈ လႆႈယွမ်းၶဝ်ၼၼ်ႉၼႃႇ ပေႃးဢမ်ႇယွမ်းတႄႉၵေႃႈ တုၵ်ႉၶတႄႉၼၼ်ႉၼႃႇ။ မိူၼ်ၸိူင်ႉမိူင်းထႆးၸိူဝ်းၼႆႉ ၶႅၼ်းၼႃႇ မီးႁႅင်းတႄႉၵေႃႈ တႄႉၵေႃႈ သဵတ်ႈၵႃႈသဵတ်ႈႁူဝ်ပိူၼ်ႈၼႆႉဢိတ်း ၼႃႇ ၵႃႈလႆႈယွမ်းၼႆၵေႃႈ ယႃႇႁႂ်ႈပေႃးၶိုၼ်ႈမၼ်းၼေႃႈ ၼမ်ယွမ်းမၼ်းၵႃႈၼႆႉဢိတ်းၼႃႇ ဢၼ်ၼႆႉႁဝ်းၵေႃႈလႆႈသိုဝ်ႉသူႈ ဢၼ်ၼႆႉႁဝ်းသူႈလိူဝ်သိုဝ်ႉႁဝ်းယူႇလႄႈ ၵႃႈလႆႈႁဵတ်းၸိူင်ႉၼၼ်ၵေႃႈ မိူၼ်ၼင်ႇမိူင်းဢွၼ်ႇမိူင်းဢိတ်းၸိူဝ်းၼႆႉၼႃႇ မိူၼ်ၼင်ႇၵမ်ႇပူးၶျႃးၶဝ် ဝႅတ်ႉၼၢမ်းၶဝ် ဢိၼ်ႇတူဝ်ၼီးသျႃးၶဝ် ႁႂ်ႈပဵၼ်ထႆးလႆႈမိူၼ်ၵၼ်မူတ်းဢႃႇ ၵႃႈလႆႈယွမ်းဢႃႇ ယွမ်းၵေႃႈမၼ်းၵေႃႈ ပေႃးဢမ်ႇယွမ်းတႄႉၵေႃႈ မၼ်းတၢႆလႄႈလႄႈ ၶွင်မၼ်းၵႂႃႇလႆႈတႄႉလႄႈ ဢၢႆႈပၢႆးမၢၵ်ႈမီးၼႆႉ ငိုၼ်းႁဝ်းၵေႃႈမီး လၢႆးႁဵတ်းႁဝ်းၵေႃႈ မၼ်းၶိုတ်းပိူၼ်ႈၼၼ်ႉၼႃႇ ပိူၼ်ႈၼၼ်ႉ ပိူၼ်ႈသင်ႇ ၶဝ်လႆႈ ၶဝ်ပဵၼ်ပေႃႈလဵင်ႉလူင်ၼႃႇ ၶဝ်ပဵၼ်ပေႃႈလဵင်ႉလူင် ငိုၼ်းၶဝ်ၵေႃႈမီး လၢၵ်ႈၼၢၵ်ႈၶဝ်ၵေႃႈမီး လၢႆးၵျၢမ်းလၢႆးၶျွၵ်ႉယၢင်ႇၶဝ်လႆႈမူတ်းၼၼ်ႉၼႃႇ မိူဝ်ႈလဵဝ်ၼႆႉ သင်ဝႃႈ မၼ်းဢဝ်ၶႆႈၼႃႇယၢဝ်းဝႆႉၵေႃႈ ဢဝ်ၶႆႈၼႃႇယၢဝ်းဝႆႉၵေႃႈ ဢမေႇရိၵႃႇၼႆႉၵေႃႈ မႃးၼႃႇႁဵတ်းမိူဝ်ႈပၢၼ် မႁႃႇဢႃႇၼႃႇၼႆႉ မိူဝ်ႈပၢၼ်သူဝ်ႇဝီႇယႅတ်ႉ တင်းဢမေႇရိၵၢၼ်ႇၼႆႉၼၼ်ႉ ၶႅင်ႇၶၼ်ၵၼ်ၼၼ်ႉ ၽၢႆႇပၢႆးမၢၵ်ႈမီးၼႆႉ ၽၢႆႇပၢႆးတိုၵ်း ပၢႆးသိုၵ်းၼႆႉ ႁဵတ်းႁႂ်ႈသူဝ်ႇဝီႇယႅတ်ႉၼႆႉ ပေႃးလူမ်ႉၵႂႃႇၼႆႉ မိူဝ်ႈပီ 1990 ၼႆႉ 91 ၼၼ်ႉၼႃႇ 30 ပီပၢႆဢႃႉ 34 ပီဢႃႉ ၼႆႉ လူမ်ႉၵႂႃႇၼႆႉ လူမ်ႉၵႂႃႇ မႃးပဵၼ်ရတ်ႉသျႃးမူတ်းလႄႈၼႆႉ ပေႃးလူမ်ႉၵႂႃႇၼႆႉၵေႃႈ တႅၵ်ႇဢွၵ်ႇၵႂႃႇပဵၼ်မိူင်း ပဵၼ်မိူင်း ပဵၼ်မိူင်းၼႆႉ 15 မိူင်းဢႃႉ မိူၼ်ၼင်ႇယူႇၶရဵၼ်းၶဝ်မူတ်းလႄႈၸိူင်ႉၼႆ ယဝ်ႉပဵၼ်မိူင်းဢီႈသင်ၼမ်ၼႃႇ ၶႃႇသၵ်ႉသထၢၼ်ဝႃႈ ရူဝ်ႇမႃးၼီးယႃးဝႃႈ ဢီႈသင် သိူဝ်ႇပီးယႃး ဢီႈသင် ၸိုင်ၸိူဝ်းၼႆႉ လုၵ်ႉတီႈသူဝ်ႇဝီႇယႅတ်ႉမႃးလၢႆလၢႆၼႃႇၼၼ်ႉ ႁဵတ်းၼၼ်ၼႃႇ မၼ်းပဵၼ်ၼၼ် တႄႇဝႃႈ ၶဝ်မီးလၢႆးမိူဝ်ႈလဵဝ်ၼႆႉ ၶဝ်လႆႈမိပ်ႇၶႄႇၼၼ်ႉၼႆႉ ၶဝ်လႆႈမိပ်ႇၶႄႇ မိပ်ႇၶႄႇ မိပ်ႇၵူႈတၢင်း ယႃႇႁႂ်ႈၶႄႇၼႆႉ ယိင်ႈယႂ်ႇတိၵ်းတိၵ်း ပေႃးဢမ်ႇၼၼ်ၼႆ ၶဝ်လႆႈသုမ်း လွင်ႈငိုၼ်းလွင်ႈတွင်းၶဝ်ၼႆႉ ပေႃးမိူဝ်းၼႃႈမႃးၼႆ ၶဝ်လႆႈ ၶဝ်တေသၢင်ႈ ပၢႆးမၢၵ်ႈမီး ၶဝ်တေသၢင်ႈတူၵ်း ၶႄႇတေၶိုၼ်ႈၼႃႈၶဝ်ၼႆ ၶဝ်ႁူႉ ၶဝ်ႁၢင်ႈႁႅၼ်းဝႆႉမဵဝ်းမဵဝ်းၼႆႉၼႃႇ မၢင်ၵျၢမ်းၵျၢမ်းၼႆႉၼႃႇ။ ဢၼ်ၼႆႉၼႃႇ လွင်ႈတိုၵ်းၶိုၵ်ႉၼႂ်းမိူင်းၶဝ်ၵေႃႈ တိုၵ်းၶိုၵ်ႉၵဝ်ႇၵူၺ်းၶႃႈၼႃႇ မၼ်းၵေႃႈ ၸိူင်ႉဝႃႈၼၼ်ၼႃႇ ၸိူင်ႉဝႃႈၼၼ်ၵေႃႈ လႆႈယွမ်းၶဝ်ၼၼ်ႉၼႃႇ။ မိူၼ်ၼင်ႇ မိူဝ်ႈလဵဝ်ၼႆႉ ပေႃးတေဝႃႈ လၵ်းၼၢၵ်ႈၵွင်ႈၵၢင်ႇၼႆၵေႃႈ ဝၢင်းမိူင်း မီးငိုၼ်း မီးလၵ်းၼၢၵ်ႈတဵမ်ထူၼ်ႈ ႁဵတ်းၼၼ်ၼႃႇ။ ဝၢင်းမိူင်း လၵ်းၼၢၵ်ႈတဵမ်ထူၼ်ႈ သမ်ႉမီးငိုၼ်း ႁဵတ်းၼၼ်ၼႃႇ။ မိူၼ်ၼင်ႇ မိူင်းရသ်သျႃးၶဝ်ၼႆႉ လၵ်းၼၢၵ်ႈၶဝ်တဵမ်ထူၼ်ႈၼၼ်ႉၼႆႉ ၵူၺ်းငိုၼ်းၶဝ်ဢမ်ႇမီး ႁဵတ်းၼၼ်ၼႃႇ။ ၶႄႇၶဝ်ၵေႃႈ မိူၼ်ၵၼ်ၼႃႇ လၵ်းၼၢၵ်ႈၶဝ်မီး ၵိုတ်းၵၢပ်ႈၵိုတ်းပၢၼ်ၵေႃႈမီး ၵူၺ်းၵႃႈ ငိုၼ်းၼႆႉ မၼ်းဢမ်ႇတဵမ်ထူၼ်ႈ။ ႁဵတ်းၸိူင်ႉၼႆ မိူၼ်ၼင်ႇ ယူးရူပ်ႉၵေႃႈ မိူၼ်ၵၼ်ၼႃႇ ၼႃႇ ယူးရူပ်ႉၵေႃႈ မိူၼ်ၵၼ် ၸႅမ်ႇၼီႇၶဝ်ယဝ်ႉလႃႈ ဢၢႆႈၾရင်ႇသဵတ်ႈၶဝ်ၸိူဝ်းၼႆႉ ၶဝ်မီးငိုၼ်းၼႃႇ ၵူၺ်းလၵ်းၼၢၵ်ႈၶဝ်ဢမ်ႇတဵမ်ထူၼ်ႈ။ မိူင်းဢေးသျႃးၼႆႉၵေႃႈ မိူၼ်ၵၼ် ၼႆႉ ၼႆႉ ၼၼ်ႉၼႃႇ မိူၼ်ၼင်ႇ ၵူဝ်းရီးယႃးၶဝ် ၵျႃႇပၢၼ်ႇၶဝ် ၸိူဝ်းၼႆႉ ပိူၼ်ႈမီးငိုၼ်း ၵူၺ်းလၵ်းၼၢၵ်ႈၶဝ်ဢမ်ႇတဵမ်ထူၼ်ႈ ယိင်ႈယႂ်ႇလႆႈ ဢမ်ႇသူႈ ၶႅင်ၶေႃႈလႆႈ ၼႂ်းလုမ်ႈၾႃႉၼႆႉၼၼ်ႉၼႃႇ။ မိူၼ်ၼင်ႇ ဢမေႇရိၵႃႇၼႆႉ မၼ်းထမ်း ငိုၼ်းမၼ်းၵေႃႈတဵမ်ထူၼ်ႈ လၵ်းၼၢၵ်ႈမၼ်းၵေႃႈတဵမ်ထူၼ်ႈ ၶိုတ်းၵၢပ်ႈၶိုတ်းပၢၼ်ၼႆႉ ၸဝ်ႈမၼ်းဢဝ်ၶဵင်ႇတႃႉပိူၼ်ႈလႆႈၵူႈမဵဝ်းၼၼ်ႉၼႃႇ မၼ်းၵေႃႈႁဵတ်းၸိူင်ႉၼၼ်။ သမ်ႉမႃးၺႃး တူဝ်ၼၼ်ႉ ထရမ်ႉ ထမ်းယွင်ႇယွင်ႇႁဵတ်းၼႆၵေႃႈ ဝၢင်းၵႃႈပဵၼ် ၵူၺ်းၵႃႈ ၵူၼ်းၼႂ်းမိူင်းမၼ်းၵေႃႈ လိူမ်ႈၼႄၵၢင်ၸႂ်ၽွင်ႈၵေႃႈၼႃႇ မၼ်းတိုၵ်ႉၶိုၵ်ႉတဵင်ႈၵၼ်လႄႈ ပိူၼ်ႈၼင်ႇ ပေႃးရိသတ်းယႂ်ႇယႂ်ႇၼႆႉ ပိူၼ်ႈဝႃႈႁဵတ်းၵၼ် မိူၼ်ၼင်ႇ ၶဝ်ဝႃႈမိူဝ်ႈၵႆႈၼၼ်ႉ ပိူၼ်ႈၵေႃႈ ထုၵ်ႇဢလၢင်းႁဵတ်းၵၼ်ၼႂ်းမိူင်းၶႄႇ ၵႂႃႇတင်ႈလူင်းငၢၼ်း ႁဵတ်းယၢင်ႇဢီႈၸိူဝ်းၼႆႉ ပေႃးၶၢႆၶိုၼ်းၼႂ်းမိူင်းသၵ်းၵေႃႈ ဢမ်ႇလႆႈၼႆၵေႃႈ ၶၢႆၵႂႃႇႁၢမ်ႈၵၢၼ်ဢႃႇလႃႇ မၼ်းၶၢႆလႆႈၼႆၵေႃႈ မီးၼမ်ႉယၢတ်ႈမၼ်းၼႆၵေႃႈ မၼ်းၵေႃႈဢမ်ႇႁဵတ်းလႆႈၼႃႇ။ ၼႂ်းမိူင်းၶႄႇၼႆႉသမ်ႉ ၵူၼ်းမၼ်းၵေႃႈၶႅၼ်ႇၼႃႇ လွင်ႈထၢမ်ဝႃႈၼႆႉၼႃႇ ၵူၼ်းမၼ်းၵေႃႈသမ်ႉၼမ်လႃႇၼႆႉ ဢၼ်မီးၼမ်ႉၵတ်ႉၼႆႉ ဢၼ်ၶႅၼ်ႇၼႆႉ ဢၼ်လႂ်ႁဵတ်းၼမ်ႉၵတ်ႉ ဢၼ်လႂ်ၶဝ်ႁဵတ်းတီႈၵၢၼ် ပေႃးရိသတ်းယႂ်ႇယႂ်ႇၼႆႉ ၶႅၼ်ႇၼႃႇဝႃႈ ၵႅၼ်ႇၼႃႇဝႃႈ ႁႃငၢႆႈၼႃႇဝႃႈ ၵူၼ်းၼႆႉၵေႃႈႁဵတ်းၶႅမ်ႉၼႃႇဝႃႈ ၵူၼ်းဢမေႇရိၵႃႇၼႆႉ ဢမ်ႇၶိုတ်းၶဝ်ႈဝႃႈၼႆၼႃႇ ၵူၼ်းႁဵတ်းၵၢၼ်ၼႆႉ ၸၼ်ႉသုင်ၼႆႉ ၸၼ်ႉသုင်ၵေႃႈလီ ၸၼ်ႉၵၢင်ၵေႃႈလီ ၽၢႆႇထႅၵ်ႉၼူဝ်ႇလူဝ်ႇၵျီႇ ၸိူဝ်းၼႆႉၵေႃႈလီ ပိူၼ်ႈဢမ်ႇၶိုတ်းၶဝ်ႈၵၼ်ၼႃႇ ဝႃႈမဵဝ်းၼႆႉ ပေႃးၶဝ်မႃးႁဵတ်း ထူဝ်းရသပ်းၼႆႉ ၼိုင်ႈၶိူင်ႈၼႆႉ ဢလၢင်းၼႆႉ 300 ၼႆႉ ၶဝ်ၶၢႆ 800 ၵေႃႈၼႃႇ ၼႃႇ ၵဝ်ႇၼီႇၼၼ်ႉၵေႃႈလႆႈၼႃႇ ၵမ်းၼၼ်ႉ မၼ်းၵေႃႈ 500 ၵေႃႈၼၼ်ႉၼႃႇ ႁဵတ်းၼႆၼႃႇ ၵႃႈႁႅင်းၼႂ်းမိူင်းၶႄႇၼႆႉ ထုၵ်ႇလိူဝ်ၼႂ်းမိူင်းဢမေႇရိၵႃႇ 10 ပုၼ်ႈၼႃႇ ၵူၼ်းၼိုင်ႈၵေႃႉၼႆႉ ၵႃႈႁႅင်းၵူၼ်းငၢၼ်းၼႆႉၼႃႇ မၼ်းၸင်ႇဝႃႈ ပေႃးႁဵတ်းၼႂ်းမိူင်းၶႄႇ ၵႃႈႁႅင်းၶဝ်ၸၢင်ႈၵေႃႉၼႆႉ ပၢၵ်ႇၼႆႉ ပေႃးဢမေႇရိၵႃႇၼမ်ႁဵင်ၼႆႉၼႃႇ မၼ်းၵႂၢၼ်ၵၼ်ၼၼ်ႉၼႃႇ ၼၼ်ႉၼႃႇ မၼ်းငၢႆႈငၢႆႈၼၼ်ႉၼႃႇ ပေႃးတေမိူဝ်းၶိုၼ်း ပိူၼ်ႈၼင်ႇဝႃႈ ၵုမ်ႇပၼီႇတီႈဢၼ်ပဵၼ်ၶွင်ဢမေႇရိၵၢၼ်ႇႁဝ်းၼႆႉ ႁႂ်ႈၶိုၼ်းမႃးႁဵတ်းၼႂ်းမိူင်းႁဝ်း ၶိုၼ်းမႃးတင်ႈၼႂ်းမိူင်းႁဝ်းၵၼ်ၼႆႉ မၼ်းႁဵတ်းလႆႈ။ မၼ်းၵႃႈၼႃႇ ပေႃးပိူၼ်ႈၼႃႇႁဵတ်းမိူင်းဢၼ်တီႈၵႃႈႁႅင်းထုၵ်ႇၶိုၼ်း ဢၼ်ႁဝ်းသိုဝ်ႉ ဝတ်ႉထုလိပ်းမၼ်းၼၼ်ႉ ဢၼ်ႁဝ်းတေဢဝ်မႃးႁဵတ်း ၽူင်းၼၼ်ႉ မိူၼ်ၼင်ႇလဵၵ်း မိူၼ်ၼင်ႇဢီႈသင်ၼၼ်ႉ မၼ်းၵေႃႈပေႃး ၵႃႈႁႅင်းၵေႃႈပေႃး ဢီႈသင်ၵေႃႈပေႃးၼႆၵေႃႈ မၼ်းၵေႃႈၶၢႆ မၼ်းၶၢႆၵႃႈလႆႈၼႆ မၼ်းၵေႃႈလႆႈ ၼမ်ႉယၢပ်ႇၼမ်ၼၼ်ႉၼႃႇ။ ပေႃးၶိုၼ်းဢဝ်ႁဵတ်းတီႈမၼ်း သိုဝ်ႉတီႈမိူင်း ပၢၼ်ၶဝ်ႁဵတ်းတီႈမိူင်းၶဝ် ၶၢႆတီႈမိူင်းၶဝ် ၵေႃႈႁႅမ်တေမႃးၶၢႆတၢင်းၼွၵ်ႈၼႆ ဢူဝ်ႈ ႁမ်ႉလႄႈၵေႃႈ မၼ်းႁမ်ႉၵႃႈၼႃႇလႃႈၼႆ ႁဵတ်းၼႆ ပေႃးရိသတ်းၼႆႉၵေႃႈ ဢမ်ႇႁူႉပဵၼ် 10 ပဵၼ် 100 ၵေႃႈ ၶိုဝ်းမၼ်းငၢႆႈငၢႆႈ ႁဵတ်းၼႆ မၼ်းၵေႃႈတိူဝ်ႉၶိုၵ်ႉပႃးတင်းၵူၼ်းၶဝ်မူတ်းဢႃႈၼႆ။ ပေႃးႁဵတ်းၼႆ တိၵ်းတႄႉ မၼ်းၵေႃႈတေဢမ်ႇပေႃးယူႇလႆႈႁိုင်ၼေႃႈ။ တူဝ်ၼၼ်ႉ ထၢမ်ၼႆၵွၼ်ႇၼႃႇ ပေႃးဝႃႈ 2 ပီၼႆႉ ပိူၼ်ႈတေၶိုၼ်းလိူၵ်ႈ ၸၢမ်းတူၺ်းထႅင်ႈၵမ်းၼႃႇ လိူၵ်ႈတင်ႈဢွၼ်ႇၼႆႉ ပိူၼ်ႈဝႃႈ လိူၵ်ႈႁဵတ်းၸိူင်ႉၼၼ် ၼႂ်းသၽႃးလၢင်ႉ သၽႃးဝူၼ်ႉ တင်းလိူဝ်ၶဝ်ၼၼ်ႉၼႃႇ။ ၼႆႉ တင်းမႃး တင်းမႃးလႆႈလၢႆလိူၼ်ၼႆႉၵေႃႈ ႁဵတ်းသုၵ်ႉႁဝ်းၼႆႉ ၼႆႉၼႃႇ လွင်ႈၶွၼ်ႇမၼ်းၼႆႉၵေႃႈ မၼ်းၵၢၼ်မိူင်း ဢၼ်ဝႃႈမၼ်းငၢႆႈငၢႆႈ ဢၼ်ၼႆႉၵေႃႈ မၼ်းၽွၼ်းလီၽွၼ်းႁၢႆႉမၼ်းၵေႃႈ လႆႈတိူဝ်ႉၶိုၵ်ႉပႃးထိုင် ၼႂ်းမိူင်းဢႃႇသီႇယၢၼ်ႇ ၼႂ်းတူဝ်ၵမ်ႇၽႃႇ ပႃးတင်းမိူင်းႁဝ်းထႅင်ႈၼၼ်ႉၼႃႇ။ ပဵၼ်ၸိူင်ႉၼႆၼႃႇ လၢႆးပၢႆးမၢၵ်ႈမီးၶွင်ၵမ်ႇၽႃႇၵေႃႈ မိူင်းထႆးၶဝ် မိူင်းၼွၵ်ႈၶဝ် ၸိူဝ်းၼႆႉ ပိူၼ်ႈလႆႈတိတ်းတႃး ပိူၼ်ႈလႆႈၸွမ်းထွမ်ႇၵၼ် ၵူႈဝၼ်းၵူႈၶိုၼ်းၼႃႇ ၸိူင်ႉၼႆ မိူဝ်ႈလဵဝ်ၼႆႉ ဢွၵ်ႇၵႂႃႇတင်းဝၼ်းတင်းၶိုၼ်းၼႆႉ လွင်ႈ တူဝ်ႇၼၼ်ႇထရမ်ႉ ၶိုၼ်ႈၶွၼ်ႇၼႆႉၼႃႇ ပိူၼ်ႈႁဝ်းလႆႈႁူႉလွင်ႈႁူႉလၢႆးလေႃႇယူႇ ႁဵတ်းၼၼ် ႁဵတ်းၼၼ်ၼႃႇ ႁဝ်းယူႇလွင်ႈႁဝ်းဝႆႉ ပေႃးၶိုၼ်ႈဝႃႈ ၼႆႉၶိုၼ်ႈမႃး မိူဝ်ႈၼႆႉ ဢၼ်ၼႆႉၶိုၼ်ႈၼႃႇ ႁဝ်းဢမ်ႇႁူႉဝႃႈ ႁဵတ်းၼၼ် ၶိုၼ်ႈမႃး လွင်ႈၸိုဝ်ႈပဵၼ်ၸိူင်ႉႁိုဝ် ႁဝ်းဢမ်ႇႁူႉၼၼ်ၼႃႇ ႁဝ်းၵေႃႈလူဝ်ႇမႃးဢုပ်ႇၵၼ် လွင်ႈၸိူဝ်းၼႆႉၵေႃႈ ယွၼ်ႉမိူဝ်ႈလဵဝ်ၼႆႉ ႁဵတ်းၼၼ်ၼၼ်ႉၼႃႇ ပၢႆးမၢၵ်ႈမီးၼႂ်းလုမ်ႈၾႃႉၵေႃႈ ပဵၼ်ၸိူင်ႉၼၼ်ၼႃႇ မိူဝ်ႈလဵဝ်ၼႆႉ မိူဝ်ႈလဵဝ်ၵေႃႈ ဝၼ်းမိူဝ်ႈဢွၼ်ႇ မိူဝ်ႈဢိတ်းၸိူဝ်းၼႆႉၵေႃႈ 75 မိူင်း ဢၼ်ၶဝ်ဝႃႈၼႆႉၵေႃႈ ယူႇၵၼ်လႆႈထႅင်ႈ 3 လိူၼ် ယူႇၵၼ်လႆႈ 3 လိူၼ် ၼၼ်ႉလႄႈ တိုၵ်ႉမိူၼ်ၵဝ်ႇဝႆႉ မၼ်းၶိုၼ်ႈ တူဝ်ၼၼ်ႉ ထရမ်ႉမၼ်းၵေႃႈ ဝႃႈၸိူင်ႉၼၼ်မႃး။ ၵမ်းၼႆႉသမ်ႉ ၶၢဝ်ႇၵၢၼ်မိူင်းၼႂ်းမိူင်းထႆးၼႆႉ ၶၢဝ်ႇၵၢၼ်မိူင်းၼႂ်းမိူင်းထႆးၵေႃႈ ၵဵဝ်ႇၵပ်းလွင်ႈ လူင်ပွင်ၸိုင်ႈထႆးၶဝ် ၶႂ်ႈတၢင်ႇလွင်ႈ Entertainment Complex ၼႆၼၼ်ႉၼႃႇ သထၢၼ်ဘၼ်းထိူင်း ၶူပ်းဝူင်းၸွၼ်း ၼႆၼၼ်ႉၼႃႇ။ ဢၼ်ၼႆႉၶဝ်ၵႅမ်ႇမၢင်တၢင်ႇၶဝ် ၼႂ်းသၽႃး မိူဝ်ႈပၢတ်ႈပူၼ်ႉၼႆႉ ယဝ်ႉၵေႃႈ ၵူၼ်းၶတ်းၶၢၼ်ႉမၼ်းၼမ်ၼႃႇ ဢၢႆႈတႅၼ်းထွင်း ၼႂ်းလုတ်ႉတေႃႇ ၼႂ်းသၽႃးၶဝ်ၼၼ်ႉၵေႃႈ ၽၢႆႇၶၢၼ်ႉၶဝ်ၵေႃႈ ဢမ်ႇႁၼ်လီၸွမ်း။ ဝၼ်းၼၼ်ႉ မိူဝ်ႈလဵဝ်ၼႆႉ ၵၢၼ်မိူင်းႁဝ်းၼႆႉ တိုၵ်ႉသုၵ်ႉတိုၵ်ႉယုင်ႈ ၽႅၼ်ႇလိၼ် တိုၵ်ႉသၼ်ႇတိုၵ်ႉဝႆၵႂႃႇ ႁဵတ်းၼႆ ႁဵတ်းတုၵ်ႉ မၼ်းပဵၼ်ၸိူင်ႉၼႆ မဵဝ်း တူဝ်ၼၼ်ႉ ထႃႈမႃးၶိုၼ်ႈၶွၼ်ႇၸိူင်ႉၼႆ မဵဝ်းႁဵတ်း ထုၵ်ႇလီၵႄႈၶႆ ဢၼ်ၼႆႉ ႁႅမ်ၵႅမ်ဢဝ် ဢၢႆႈၶွၼ်ႇ ဢဝ်ၵႅမ်ၶႂ်ႈဢဝ် မၢႆမီႈ ဢၼ်လွင်ႈတႃႇတေႁဵတ်းပၢင်တွၵ်ႇပၢင်လွင်းၼႆႉ မႃးၶဝ်ႈၼႂ်းလုတ်ႉတေႃႇၼႆႉ မၼ်းပႆႇၸႂ်ႈ မၼ်းလူႇၼႅတ်ႈ မၼ်းၼႅတ်ႈၼႃႇ ၸိူင်ႉၼႆၼႆႉ ၵူၼ်းၼႂ်းသၢၼ်ၶတ်းထူၼ်ႈ ၼႆ ၸိူင်ႉၼႆၵေႃႈ ၼႂ်းမိူင်းထႆးၵေႃႈ ပဵၼ်ယူႇလွင်ႈၼႆႉၼႃႇ ၶဝ်ၵေႃႈ ၵႃႈလႆႈထွၼ်ဝႆႉ လိုဝ်ႈဝႆႉၵမ်းၼႃႇ လိုဝ်ႈဝႆႉ 90 ဝၼ်းၵေႃႈ ၼၼ်ႉၵေႃႈ ဢၢႆႈလူင်ပွင်ၸိုင်ႈၶဝ်ၼႆႉ ၶဝ်ၵႅမ်မႃးႁဵတ်း သถานบันเทิง ครบวงจร ဝႃႈၼၼ်ၼႃႇ။ ပိူၼ်ႈတေႁဵတ်းတီႈတေႃႇၽၢႆႉ ႁဵတ်းႁေႃတႄႇ ႁဵတ်းတီႈၵိၼ်ၵျေႃႇ ႁဵတ်းတီႈလဵၼ်ႈ ႁဵတ်းတီႈၵူႈမဵဝ်းၼၼ်ႉၼႃႇ လွင်ႈၵႃႈလွင်ႈၽႅၼ် လွင်ႈဢၢပ်ႇၼူတ်ႈ လွင်ႈၵူႈမဵဝ်းယူႇၼၼ်ႉၼႃႇ ၶွပ်ႈဝူင်းၸွၼ်ႈၼႆႉၵေႃႈ မိူၼ်ၼင်ႇဝႃႈ မီးၵူႈၸိူဝ်ႉၵူႈမဵဝ်းၼၼ်ႉၼႃႇ လွင်ႈလဵၼ်ႈ လွင်ႈၵိၼ် လွင်ႈမဝ်းယႃႈ လွင်ႈၵူႈမဵဝ်း ၼၼ်ႉ ပိူၼ်ႈၼႆႉ ႁဵတ်းယႂ်ႇယႂ်ႇၵမ်းလဵဝ် ႁဵတ်းယႂ်ႇယႂ်ႇ ႁဵတ်း ဢလၢင်းမၼ်းပဵၼ်သႅၼ်သႅၼ်လၢၼ်ႉၼႃႇ ၼႃႇ တေႁဵတ်းယူႇႁႃႈတီႈ ၼႂ်းမိူင်းထႆးၼႆႉၼႃႇ တီႈမိူင်းၵွၵ်ႇတီႈၼႆႉ တၢင်းၵဵင်းမႆႇတီႈၼႆႉ တၢင်းပုၼ်ႉၽၢၵ်ႈတႂ်ႈ တၢင်းၽူးၵဵတ်ႉ တီႈပုၼ်ႉမိူင်းၽတ်ႉထယႃးၼႆႉ ပိူၼ်ႈတီႈဢၼ်မိူင်းၶိုၼ်းၶိုၼ်းၼၼ်ႉၼႃႇ ဝၼ်းၼႆႉႁဵတ်းၼၼ်ႉၼႆႉ ၼႃႇ ပိူၼ်ႈဢွၵ်ႇသၢၼ်ၶတ်းထူၼ်ႈၼႃႇ ဝႃႈဢၼ်ၼႆႉမၼ်းတေၽိတ်း ၽၢႆႇပုတ်ႉထၽႃႇသႃႇႁဝ်း ၽိတ်းၽၢႆႇသႃႇသၼႃႇ ၼႆ ၽၢႆႇမုသလိမ်ၶဝ်ၵေႃႈ ၵျိူၵ်ႈၼၼ်ႉၼႃႇ လီ မၼ်းပဵၼ် ဢပႃႇယမုၵ်ႉ ဢပႃႇယမုၵ်ႉ မၼ်းပဵၼ်လွင်ႈလီၼႆႉ လွင်ႈသိူမ်ႇၼႆႉၼၼ်ႉၼႃႇ မၼ်းပဵၼ်ၵၢၼ်တေႃႇၽၢႆႉဝႃႈ ၵၢၼ် ၸႃႉ ၵူၼ်းႁဝ်းပေႃးတေႃႇၽၢႆႉ ပေႃးတေႃႇၽၢႆႉ မၼ်းလႆႈငိုၼ်း ပေႃးလႆႈငိုၼ်းၵေႃႈၵိၼ် ၵျေႃႇၵေႃႈၵိၼ် ၵျေႃႇၵေႃႈၵိၼ် လဝ်ႈၵေႃႈၵိၼ် လဝ်ႈၵေႃႈၵိၼ် ၵႂႃႇလႄႇ မႄႈယိင်းမႄႈယႃႈၼႆႉ တေၸေႉၸုင်ႇမူတ်းဢႃႈ ၵႃႈၼၼ်ႉ မၼ်းတေၸေႉၸုင်ႇမူတ်း တေမီးမူတ်းဢႃႈ ပေႃးမီးမူတ်း မၼ်းၵေႃႈတဵၼ်ႈၵႂႃႇ လမ်းၵႂႃႇ ႁဵတ်းၵႂႃႇ ဢၢပ်ႇၼမ်ႉ ႁဵတ်းတေမီးႁေႃတႄႇ တီႈႁဵတ်းပၢင်ၵုမ်ၼႆႉ မၼ်းၵေႃႈတီႈႁဵတ်း ဝၼ်းသင် မေႃၵႂၢမ်းလူင် တေမႃးႁွင်ႉႁႂ်ႈၵူၼ်းၶဝ်ပဵၼ်မိုၼ်ႇမိုၼ်ႇၼႆႉ ႁဵတ်းၼၼ် ႁဵတ်းႁႂ်ႈမီးတီႈၼၼ်ႈမူတ်းဢႃႈ ဢိၼ်ႇတႃႇထဵၼ်ႇမႅၼ်ႉ ၶွမ်ႇၽလႅၵ်ႉ ၵၼ်မႃး မိူၼ်ၼင်ႇ မၼ်းတေၸေႉၸုင်ႇမူတ်းဢႃႈ ၵႃႈၼၼ်ႉ ပဵၼ်လွင်ႈၵျေႃႇ လွင်ႈမူၼ်ႈ လွင်ႈၼႆႉ လွင်ႈလီၼႆႉ လွင်ႈသိူမ်ႇၼႆႉၼႃႇ လွင်ႈလီ လွင်ႈၵိၼ် လွင်ႈၵျေႃႇ လွင်ႈၵူႈမဵဝ်းၼၼ်ႉၼႃႇ လွင်ႈဢဝ်ငိုၼ်းလမ်ၵႂႃႇပဵၼ်ငိုၼ်းၶၢဝ် ၸိူဝ်းၼၼ်ႉၼႃႇ ဝၼ်းၼၼ်ႉ ငိုၼ်းမႃး လႆႈမႃး တႅမ်ႈတၢင်ႇၼႆႉ ၶဝ်ဝႃႈၼႂ်းပၢင်တေႃႇပၢင်လွင်းၼႆႉ လႆႈၶိုၼ်းမႃး ပၢင်လွင်းဝႃႈ ဢၼ်ၼႆႉလႆႈမႃး လွင်းလႆႈမႃးၼႆႉၼႆႉ ပဵၼ်ငိုၼ်းဢၼ်လီပႅတ်ႈၼႆႉ ၸိူဝ်းၼႆႉမႃးၵူႈမဵဝ်းၼၼ်ႉၼႃႇ မိူဝ်ႈလဵဝ်ၼႂ်းမိူင်းထႆးၼႆႉၵေႃႈ သုၵ်ႉသၵ်ႉၼႃႇ လွင်ႈၼႆႉ လင်ႁူဝ်ၼွင်ႉလႃႇၼႆႉ မိူဝ်ႈလဵဝ်ၼႆႉ ၵေႃႈမိူဝ်ႈဝႃး မိူဝ်ႈသိုၼ်းၼႆႉ ၶဝ်ၵေႃႈ ဢၼ်ၼႆႉႁဝ်းလိုဝ်ႈဝႆႉၵမ်းၵွၼ်ႇၼႆႉ ႁဝ်းၵေႃႈၼႃႇ ႁဝ်းပႆႇထွၼ်ပႅတ်ႈၵေႃႈ ထႅင်ႈ 3 လိူၼ် ႁဝ်းၵေႃႈဢဝ်ၶိုၼ်းမႃး ဢဝ်ၶိုၼ်းမႃး ပေႃးဝႃႈတၢင်ႇထႅင်ႈၼႂ်းသၽႃးထႅင်ႈၼႆၵေႃႈ 3 လိူၼ်ၵေႃႈ ၼႆၵေႃႈ ၶၢဝ်ႇၵၢၼ်မိူင်းၼႂ်းမိူင်းထႆး ဢၼ်တၢင်းလင်ၼႆႉၵေႃႈ ပဵၼ်လွင်ႈၼႆႉ မိူဝ်ႈလဵဝ်ၼႆႉၼႃႇ ၵူၺ်းၵႃႈတေယဵၼ်ၵႂႃႇဝႃႈ ၶွင်ၶဝ်လိုဝ်ႈဝႆႉၵမ်းၼႃႇ ဢၢႆႈၶွၼ်ႇ တူဝ်ႇၼႄႇထရမ်ႉၼႆႉၵေႃႈ ယဵၼ်ၵႂႃႇၵမ်းၵႂႃႇၵမ်းၼႆႉၵေႃႈ ၵွပ်ႈပိူဝ်ႈမၼ်းလိုဝ်ႈဝႆႉတႃႇ 3 လိူၼ်ၵေႃႈလႄႈ ၸၢၼ်ႈမိူင်းဢွၼ်ႇ မိူင်းဢိတ်း မိူင်းဢၼ်တီႈသၢၼ်ၶတ်းၶဝ်ၼၼ်ႉ မိူင်းတီႈဢၼ်သၢၼ်ၶတ်းၶဝ်ၶိုၼ်းၶဝ် မၼ်းႁၢမ်းၵၼ်ၼၼ်ႉၼႃႇ ၶိုၼ်းယွမ်းၼႆၼႃႇ ႁဵတ်းၼႆၼၼ်ႉၼႃႇ ၶူဝ်းၶွင်ဢၼ်လႆႈသူင်ႇၵႂႃႇတၢင်းႁိူဝ်းၼၼ်ႉ ပဵၼ်တိုၵ်းလဵၵ်းလူင် ၸႂ်ႈၸႂ်ႈ ၵႃး 20 မၢၵ်ႇ 30 မၢၵ်ႇ လူင်းတေႃႇလူင်းၵႂႃႇ ၼႆၵႂႃႇလူင်းႁိူဝ်းၼၼ်ႉ ပဵၼ်ႁဵင်ႁဵင်တူႈ ပဵၼ်မိုၼ်ႇမိုၼ်ႇတူႈ ၸိူဝ်းၼၼ်ႉလႄႈ သုၵ်ႉသၵ်ႉမူတ်းဢၼ်ၼၼ်ႉၼႃႇ ပေႃးၶိုၼ်ႈၼႆၵေႃႈ ၵူၺ်းၼႃႇ ၶဝ်လႆႈၼပ်ႉၶိုၼ်ႈ ၼပ်ႉမိူဝ်ႈလႂ်ၼႆၼႃႇ ဢၼ်တီႈဝႃႈ ၶဝ်လႆႈတၢင်ႇဢၼ်တၢင်ႇၼႃႇ ႁိူဝ်းႁဝ်း ၸွင်ႇပႃးၼႆႉ ဢၼ်တီႈႁဵတ်းမႂ်ႇၵေႃႈႁႃႉၼႆ ဢၼ်ၼၼ်ႉတႄႉ ဢမ်ႇႁူႉ ၶဝ်ၵေႃႈတေၼပ်ႉၵၼ်သိုဝ်ႈၼႃႇ ၵူၺ်းၵႃႈ ဢၼ်တီႈတိူဝ်ႉၶိုၵ်ႉ တီႈဝႃႈၵူႈမဵဝ်းၼၼ်ႉၼႃႇ ဢၼ်ၼႆႉၵေႃႈ လွင်ႈဝၢႆးမၢၵ်ႈမီး ၼႂ်းလုမ်ႈၾႃႉ ဢၼ်ပဵၼ်ယူႇမိူဝ်ႈလဵဝ်ၼႆႉၼႆႉ ၵေႃႈ 30 ပၢႆလႄႈၼေႃႈ။ မိူဝ်ႈၼႆႉၵေႃႈ ဢဝ်ၼႆႉမႃးလၢတ်ႈၵၼ် ဢုပ်ႇၵၼ်ထႅင်ႈၼႆၸိူင်ႉၵွၼ်ႇၼႃႇ။ ၵေႃႈဢမ်ႇႁူႉလႆႈ ဢုပ်ႇၵၼ်သင်ဢႃႈ ဝၼ်းဝၼ်းၼႆႉၼႃႇ ဢုပ်ႇၵၼ်ၵၢၼ်မိူင်းၵၼ် ၸိူဝ်းၵၼ်ၶိူဝ်းၶဝ် ႁၢင်ႈၵူၼ်းတူၺ်းၼႃႇ ၽႂ်ၵေႃႈႁၢင်ႈပေႃးသူၼ်ၸႂ် ဢမ်ႇပေႃးဢဝ်ၸႂ်သႂ်ႇႁၢင်ႈတႄႉတႄႉလႄႈၼႃႇ တၢင်းၵၢၼ်ဝၢၼ်ႈၵၢၼ်မိူင်းၵေႃႈ တေလၢတ်ႈဢုပ်ႇဝႆႉ ဢမ်ႇၸႂ်ႈဢမ်ႇလၢတ်ႈ တေလၢတ်ႈထႅင်ႈၼႆၵေႃႈ ၵေႃႈႁဝ်းဝႃႈ ႁဝ်းၼႆႉ မၼ်းပဵၼ် ယၢမ်းၼၼ်ႉလႄႈ ပိူၼ်ႈ ၼႆၼၼ်ႉၵႂႃႇ ဝႃႈ ယၢင်ႇၵူႈၸိူဝ်ႉၵူႈမဵဝ်းၼႆႉၼႆႉ ၵေႃႈမၼ်းပဵၼ်ၸိူင်ႉၼၼ်ၵေႃႈ ၵေႃႈမိူၼ်ၼင်ႇဢၼ်သူၸဝ်ႈႁၼ်ႁၼ်ၵၼ်ယူႇၼၼ်ႉၼႃႇ။ ဢေႃႈၶႃႈ။